ၶူဝ်းၶိူင်ႈ ပိူင်လွင်ႈၶဝ်ႈလွင်ႈငိုၼ်း ႁူႉတိုၼ်းဝႃႈ ႁႃငၢႆႈ ၸၢႆးလႄႈယိင်း ပိူၼ်ႈမီးမဵတ်ႉတႃႇယႂ်ႇ ၸႂ်ႁၵ်ႉၸွမ်း ၸွႆႈၸွမ်းထႅမ်လႄႈ ၼၼ်ႉယဝ်ႉ။ ယွၼ်ႉဝႃႈ တေႇသႃႇဢႃႇႁုင်ႇ မုၼ်လိၵ်ႈၵုင်ႇ တဵၼ်းလိၵ်ႈၽီပႃႉထွင်ႇတႆး ၸင်ႇလႆႈမီးၸၼ်ႉတၢၼ်း ထၢၼ်ႈၵူၼ်းပူၼ်ႉတွၼ်း ယႂ်ႇတၢင်းႁူႉလၵ်းလႅမ်။ ယၢမ်ႈၸွႆႈပႃး ၼႃႈၵၢၼ်ၼႃႈငၢၼ်း ၸၼ်ႉၶၼ် ပႃႇရမီႇလီၶိုၼ်ႈ တူဝ်တွၼ်း။ သင်ဝႃႈ ၵူၼ်းၵေႃႈႁၵ်ႉၼႃႇ ၽီၵေႃႈမဵတ်ႉတႃႇ ယွၼ်ႉဝႃႈ တေႇၸႃႇတဵၼ်း လိတ်ႉတီႈၵႆႉထွင်ႇတႆး ၸင်ႇလႆႈမီးၸူႉၵိုၼ်း လပ်းငိုၼ်းလိူင် ၽႂ်ၵေႃႈၵႂၢမ်းမႃးဝွၼ်း။ တွၼ်ႈၼႃႈတႄႉ တွၼ်ႈတႄႉ တဵမ်မိူဝ်ႈၼင်ႈ မိူဝ်ႈၵိၼ် မိူဝ်ႈၸုၵ်း မိူဝ်ႈလုၵ်ႉ မိူဝ်ႈၼွၼ်း ပုၼ်ႈၽွၼ်း ပႃႇရမီႇ တဵၼ်းၸွႆႈၸွမ်းပၼ် လီၸႃႉတွၼ်း ၵူႈမဵဝ်းဢၼ်ၼႆႉၼေႃႈ။ ယွၼ်ႉလႆႈတူဝ်ၶႃႈၸရေးပၢၼ်ၵဝ်ႇ ယွၼ်ႉလႆႈၶုပ်ႉၶဝ်ႇၽိတ်ႈမွၵ်ႇ လၢတ်ႈဢွၵ်ႇႁွင်ႉသူင်ႇ ၶေႃႈၵႂၢမ်းမဵတ်ႉတႃႇၽၢၵ်ႇဝၢင်း ယိၼ်းၸူးပၼ်ၼႆၼေႃႈ။ ႁၼ်ၼႃႈႁူႉၸွမ်း လွင်ႈတၢင်းၼမ်ႉမျၢတ်ႈၼမ်ႉတွၼ်း ပုၼ်ႈၽွၼ်းလွင်ႈတဵၼ်း ၽုင်ၸွမ်းမႃးတင်ႈႁိူၼ်းလႄႈၶမ်း။ ပေႃးဝႃႈတႆးႁဝ်းသေၶႃႈ ၵႂႃႇပဵၼ်သပ်ႉပၽယႃႇ သပ်ႉပရေႃးၵႃႇ သပ်ႉပဢၼ်ႇတရႃႇယႃႇ ၶႂႃႇၵႆပိူင်ၵၢင် ၵူႈၼၢင်းၵူႈၸၢႆး မဝ်ႇထူပ်းမႅၼ်ႈသေယၢမ်း။ ၵႂၢမ်းမႃး ၶႃႈႁဝ်းၸဝ်ႈလုင်းသရေ ၶဝ်မီးၽၢင်ပၼ်သတိသတေႃး ပီႈလေႃႇၼွင်ႉၸိူဝ်းလႆႈငိၼ်းထွမ်ႇ ၶႅၼ်းတေႃႈၵဵပ်းသွမ်ႇတွင်းဝႆႉမၼ်ႈ ၽႂ်တိုၼ်းႁူႉတၵ်းလႆႈပဵင်း ၸႂ်ယူႇၼႃႇ ယူႇၼႃႇ။ ပီႈၼွင်ႉႁဝ်းၶဝ် ၸႂ်လႆႈငိၼ်းဢဝ်ၵႂၢမ်းဝၢၼ် ၼႂ်းႁွင်ႈလၢႆးၵၢၼ် ၶႃႈႁဝ်းၸရေး ႁၢၼ်ႉသႅၼ်ၽေးလွႆးတိင်ႇ ၸၢႆးယိင်းလႆႈသဝ်းမူၼ်ႈမၼ်ႈၵူၼ်းၼႃႇၼႃႇ။ ၽႂ်ၵေႃႈလႆႈၵေႃႈ ၶႅၼ်းတေႃႈ ၸိုင်ႁႂ်ႈပဵၼ်သထေး ပဵၼ်သီၶဝ်ငိုၼ်း ၶိုၼ်ႈတၼ်း ၸၼ်ႉတၼ်း ယႂ်ႇသုင်မႃး ၶႃႈသုင်မႃး။ ႁႂ်ႈဢၼ်မုၼ်ၵုင်ႇ ၽုင်ႁုင်ႇၵႃႇထႃႇ ဢႃႇၸရိယႃႇ ၸိူဝ်းၸဝ်ႈၵျၢင်ႉၽဵင်ႇၽဵင်ႇ ၸွမ်းၶေႃႈထမ်း ၵမ်ႈႁွင်ႈၸွႆႈႁႅင်း ပႃႇရမီႇလၢႆၸဝ်ႈၵူႈဝႃႈ။ မႃးၸွႆႈၵျုၵ်ႉၸွႆႈမုၼ် ၸွႆႈသုၼ်လႅမ်တဵၼ်း တႆႈၾႆးႁိူဝ်ႈလႅင်း မႅၵ်ႇႁႅင်ႈ ၵဵဝ်ႇၸတႃႇ လီၵႂႃႇမိူဝ်းၼႃႈဝၼ်းတႃ လီၵႂႃႇမိူဝ်းၼႃႈဝၼ်းတႃၼႆဢေႃႈ။ ၸဵမ်တီႈတွၼ်ႈတူဝ်ႁိူၼ်းယေး ၼၢင်းမႄႈႁူမ်ႈတင်းလုၵ်ႈလၢင်း လဵၵ်ႉတေႃႇယႂ်ႇ ၽႂ်ၵေႃႈမီးၶေႃႈၵႂၢမ်း ဢူၼ်ႈၵႂၢမ်းဢွၼ်ႇ ၸူမ်းလၵ်းၸူမ်းသႃႇ။ ပႃးႁူဝ်ပေႃးလႅဝ်လႅင်တႅၼ်း သထေးတႆးမႄႈၵမ်ႈႁွင်ႇ ယွင်ႈၽုင်းၼႃႈဢႃႇပႃႇလုင်း တႆးသေသူႇတွင်းယဝ်ႉမၼ်း ၸင်ႇတေသၢင်ႈတူဝ်တွၼ်း။ ၶႃႈႁဝ်းၸႃႉလႄႈပၢၼ်ၵဝ်ႇ ယွၼ်းလႆႈပိုၼ်ၽၢဝ်ႇ ပၼ်ၶၢဝ်ႇထိုင်ပွင်ႇ ပီႈၼွင်ႉၵူႈတီႈ မီးလွင်ႈလွၵ်း တႆးတဵၼ်းသထေး လႆႈၸီႉပေႉပဵင်း ၵူႈမိူၼ်ၶေႃႈသူယွၼ်း။ ႁွၼ်ၼႃႈပုၼ်ႈမုၼ်ႁဵၵ်ႈၽုင် ပူႇႁႅင်း ပၢၵ်ႇလႅင်းသီႇတၢင်း ၼၢင်းလႄႈၸၢႆး ၶိုၼ်ႈယႂ်ႇမႂ်ႇ ၸႂ်ဢၢင်ႈဢၢၼ်း ၸိူဝ်းၵေႃႈၸဵဝ်းပဵၼ် ယွၼ်းသူးတွင်းႁွင်ႉၵႂၢမ်းၽၢၵ်ႇ ပၼ်ပီႈၼွင်ႉႁဝ်း ႁႂ်ႈသဝ်းသိုၼ်ႇၵတ်းယဵၼ်ၶႃႈၼႃႈ။ ၸၢင်ႈႁၵ်ႉၸၢင်ႈပႅင်း ဝၼ်းလႅင်းၸႂ်ပျေႃႇ ၸၢင်ႈၼႄၸၢင်ႈပွင် ၵႆသွင်ႇပၢႆၵၼ် ၸၢင်ႈဢုပ်ႇၸၢင်ႈလူမ်း ၽႂ်ဢမ်ႇၸူမ်းမိုတ်ႈ ၸၢင်ႈၸွပ်ႇၸၢင်ႈထၢမ် ၼၢင်းဢမ်ႇပေႃးႁႆႈ ၸၢင်ႈထၢမ်ၸၢင်ႈသွပ်ႇ ၸွပ်ႇလႆႈၶၢဝ်ႇငၢဝ်းလီ ၸၢင်ႈသွၵ်ႈၸၢင်ႈၺႃး သိုဝ်ႉမႃးၶၼ်ထုၵ်ႇ ၸၢင်ႈႁႃဢမ်ႇလိုဝ်ႈ သိုဝ်ႉလႆႈၼမ်ၼမ် ၸၢင်ႈယွင်ႈၶွင်ၶၢႆ လႆႈငိုၼ်းလၢႆမိုၼ်ႇ လၢႆသွင် လၢႆသႅၼ်ၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶသႃႇမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈ ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ်မၼေႃးၵမ်ႇ မၢၵ်ႇႁူဝ်ၸႂ်ပီႈၼွင်ႉတႆး တဵမ်လူၺ်ႈမဵတ်ႉတႃႇတြႃး သဵတ်ႈၸႃႇတြႃး ပေႃႇမႃးၼႂ်းၵႄႈၵၢင်မၼေႃးၵမ်ႇ မၢၵ်ႇႁူဝ်ၸႂ်ပီႈၼွင်ႉတႆး လႆႈၸႃႇၵႃႉၸႅၵ်ႇမႅင်ႇၽႄသျႄးပၼ် ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ် ၺႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေလီ ၼင်ႇႁိုဝ်တေလႆႈထွမ်ႇယိၼ်း ဢုပ်ႇဢူဝ်းၸူဝ်းၵၼ် သိုပ်ႇသၢၼ်ပိုၼ်ၽႄ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီၶွင်မျၢတ်ႈ တီႈပဵၼ်ပိတ်ႉၸေး ဢယေးယႂ်ႇ ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈမႃး ၸွႆႈၵၼ်ၵျၢင်ႉၵမ် ၸွႆႈၵၼ်ၼပ်ႉယမ် ၵူဝ်းၵႂၢႆႇ ဝိၼ်ႇဝၢႆႇ တူၵ်းယူႇဝၢၼ်ႈမိူင်းလႂ် ၽႃႇသႃႇလႂ်သေတႃႉၼႆၵေႃႈ လႆႈၼပ်ႉယမ်ၵူဝ်းၵႂၢႆႇ ႁူဝ်ပွင်းပီ လၢႆပၢၵ်ႇလၢႆႁဵင်ပီမိူင်းၵူၼ်း ၵွပ်ႈပိူဝ်ႈဝႃႈ ပဵၼ်လွင်ႈသိူဝ်းလူၼ်ႉမူၼ်ႈပျေႃႇ ပိုၼ်လဵင်ႈၵျေႃႇ ၼႂ်းပၢၼ်ၵူၼ်း တႃႇႁဝ်းတေလႆႈလီသေဢွၼ်တၢင်းသေၵဝ်ႇ တၢင်းၵျၢင်ႉလီၵမ်လီ ၶေႃႈပရိယတ်ႉ ပတိပတ်ႉ ပတိဝေႇတ သႃႇသၼႃႇ ယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ပဵၼ်ပုၼ်ႈၽွၼ်းလီၼႃႇ တႃႇၸိူဝ်ႉၸၢတ်ႈ ဝႃႇသၼႃႇ ထိုင်ၵုသူဝ်ႇ ထိုင်ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ထိုင်လႆႈၼပ်ႉယမ် ထိုင်လႆႈၵူဝ်းၵႂၢႆႇ ဝိၼ်ႇဝၢႆႇ တူၵ်းယူႇၼႂ်းသၽႃႇဝ ၼႃႈတီႈလႂ် မိူင်းလႂ် ၽႃႇသႃႇလႂ်သေတႃႉၼႆၵေႃႈ လႆႈယူႇလီမၢၵ်ႈမီး ပဵၼ်ဢၼ်ၸူမ်းသိူဝ်းၸွမ်း ပုၼ်ႈၽွၼ်းပီႈၼွင်ႉႁဝ်းၶႃႈ ထွမ်ႇတႄႇငဝ်ႈတေႃႇထိုင်ပၢႆ ၸႃႇၵႃႉၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မႂ်ႇသုင်ၶႃႈဢေႃႈ။ ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ 062 649 9249။ မႂ်ႇသုင်ၶႃႈဢေႃႈ။ ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ 062 649 9249 ၶႃႈ။ ထိုင်ၶိင်ႇၼႃႇလီႇၵွင် မွင်ယၢမ်းမျၢတ်ႈယဝ်ႉၶႃႈ။ ၶႃႈပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈတေႃႇၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶဝ် တၢင်းႁူင်းပွႆႇသဵင် တၢင်းဢွမ်ႈလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 10 သျႄး သိုပ်ႇထွမ်ႇယိၼ်းဢဝ် တီႈယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်းဝႆႉယူႇ တၢင်းလႅင်းယူႇထုပ်ႉၵေႃႈယဝ်ႉဢေႃႈ။ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈဢေႃႈ PANKAO ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸမ်ပႆႇလႆႈၼဵၵ်းတိတ်းတၢမ်းၵေႃႈ ၸွမ်းၼဵၵ်းတိတ်းတၢမ်းဢဝ်ၶႃႈ။ မွင်တီႈမွင်တၢင်း တႆးၵေႃႉတႆးသေႇ မၼ်းတဵမ်ယဝ်ႉၶႃႈ။ ပေႃးႁဝ်းတေႁပ်ႉဢဝ်ၵေႃႉမႂ်ႇၶဝ်ႈမႃး မၼ်းၵေႃႈတေပဵၼ်ၽိုတ်ႉဢဝ်ၵေႃႉၵဝ်ႇဢွၵ်ႇ ၵေႃႈဢမ်ႇပဵၼ်ပုၼ်ႈၽွၼ်းလီ ဢမ်ႇၶႂ်ႈပီႈၼွင်ႉတႆး လႆႈၸႂ်လဵၵ်ႉၶေႃးၶူမ် လႆႈၼႃလဵၵ်ႉတႃလဵၵ်ႉ ပီႈၼွင်ႉႁဝ်းၶႃႈၼေႃႈ။ ႁဝ်းဢဝ်မဵတ်ႉတႃႇတြႃး ယူႇလူၺ်ႈၵၼ်ၼႆလႄႈ ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ပွင် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းယဵၼ်ႇငႄႈ ၵႂၢမ်းပေႃႈၵႂၢမ်းမႄႈ ၵႄႈၵၢင်ၵမ်ႇၽႃႇလေႃးၵ တေပဵၼ်ၽွၼ်းလီၽွၼ်းၵျႃႉ ၸိူဝ်းၸႃႉႁဝ်းၶႃႈ ၵိူတ်ႇပဵၼ်လုၵ်ႈလၢၼ်ပီႈၼွင်ႉတႆး လႆႈၸွႆႈၵၼ်ဢုပ်ႇၵႂၢမ်းတႆး ထွမ်ႇၵႂၢမ်းတႆး ပိုၼ်ၽႄႈၽိင်ႈထုင်း တၢင်းႁၢင်ႈလီ ၸိူဝ်ႉၶိူဝ်းတႆး ၼင်ႇႁိုဝ် တၢင်ႇဝၢၼ်ႈတၢင်ႇမိူင်း ၽႃႇသႃႇလႂ်ၵေႃႈယဝ်ႉ တေလႆႈပွင်ႇၸႅင်ႈလႅင်း ၽိင်ႈထုင်းတၢင်းႁၢင်ႈလီ ၽွင်ႈၽိတ်ႉၸေး ဢယေးယႂ်ႇ ၸိူဝ်ႉၶိူဝ်းတႆး ၸွမ်းၵၼ်ၼေႃႈ။ ထွမ်ႇတႄႇငဝ်ႈ တေႃႇထိုင်ပၢႆသေလႄႈ ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်မႃးၼမ်ၶႃႈၼေႃႈ။ ၼင်ႇတီႈလႆႈၶေႃတုၵ်းယွၼ်း မႄႈထဝ်ႈတီႈယူႇတၢင်းမိူင်းၽၢင် ပေႃႈထဝ်ႈတီႈယူႇတၢင်းမႄႈဝၢင်း ပီႈၼွင်ႉၵႂႃႇလူင်းဢလၢင်းၵၼ်ယူႇတၢင်းမိူင်းၵွၵ်ႇ ၵုင်းထဵပ်ႈ တၢင်းရယွင်း ၶႂ်ႈထွမ်ႇယိၼ်းၼမ်ႉၵႂၢမ်းတႆးပၢၼ်ၵဝ်ႇ ယုၵ်ႉယွင်ႈၵုင်ႇၵုၼ်းမုၼ်ငဝ်း တဵၼ်းသထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်း ဢလူဝ်း ၵူဝ်းၵွႆႇမႃးလႆႈ 7 ပီ ပီၼႆႉ ပဵၼ်ၽွၼ်းလီတွၼ်းၼႃႈ ၶႂ်ႈထွမ်ႇၶႂ်ႈယိၼ်းယူႇတႃႇသေႇ ပေႃႈၸေးလေး ပိုတ်ႇၽုၺ်ႇပၼ် လွမ်မူၼ်းတူၼ်ၸႂ်ပၼ်ယဝ်ႉၼေႃႈ။ ပိူၼ်ႈပွင်ႇၸႂ်ၼႂ်းဢထိပ်ႉပႄႇတီႈပွင်ႇ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပၢႆပေႃး ၸိူဝ်းၸႃႉ ပီႈၼွင်ႉမိူင်းပၼ်ႇ ပီႈၼွင်ႉမိူင်းၼၢႆး ပီႈၼွင်ႉတၢင်းလၢင်းၶိူဝ်း မိူင်းတႆးပွတ်းၸၢၼ်း ၽၢႆႇဢွၵ်ႇၶူင်း ၶႂ်ႈထွမ်ႇယိၼ်းသဵင်ၵွင်မွင်း လၢႆးၵၢၼ်တီႈႁႆႇမွင်းႁႆႇၵွင် ၽွင်းယၢမ်းတႃႇတီႈတေ ႁွင်ႉဝွၵ်းဝၢၵ်ႇ လင်ႇၵႃႇၵပျႃႇ ၵႂၢမ်းဢဵၼ်ႁႄႈ ၵေႃႈပိုတ်ႇၽုၺ်ႇပၼ်ယဝ်ႉ။ ၼမ်ႉၵႂၢမ်းပုၵ်ႉတီႈၼိုင်ႈၵေႃႈ ပဵၼ်ၼမ်ႉၵႂၢမ်း မႄႈထဝ်ႈသႅင်လိုၼ်းၶမ်း ဝႃႈ ၸႂ်ထိုင်ၵေႃႉႁၵ်ႉၼွင်ႉ မိူင်းၵႆ ပီႈၼွင်ႉႁဝ်းၶႃႈ မွင်ၵေႃႉ လႆႈၽၢတ်ႇလႆႈယၢၼ်ၵၼ်ၶႃႈ။ လႆႈတႄႇၼႃႈႁိူၼ်းတႃယေး ၽူဝ်မေး ဢမ်ႇလႆႈယူႇလူၺ်ႈၵၼ် ပဵၼ်ၼင်ႇၼႆၶႃႈ။ လႆႈထွမ်ႇယိၼ်းၼမ်ႉၵႂၢမ်းပုၵ်ႉၼႆႉၵေႃႈ ပဵၼ်ဢၼ်ၶုၵ်းၸႂ်လႆႈၶႆႈၸႂ်ထိုင်သေလႄႈ ႁဵတ်းႁႂ်ႈတၢင်းႁၵ်ႉၵူၼ်းသွင်ၵေႃႉ မၼ်းၵေႃႈတေမီးဢၢႆႁွမ်ဢၢႆႁိုၼ်း ဢယႃႇၸႃႇ တႃႇပဵၼ်ၵူၼ်းမၵ်ႉႁူဝ်ၸႂ်ၵေႃႈ တေလႆႈလႅင်ၵႅမ်ႈၶွင်ႇၵၼ် တင်းသွင်ပႃႈသွင်ၽၢႆႇ။ ၸေႇတၼႃႇဢမ်ႇၶႂ်ႈ လုၵ်ႈလၢၼ်ပီႈၼွင်ႉတႆး လႆႈတႅၵ်ႇယၢႆႈယုင်ႈယၢႆႈ လႆႈပၢႆႈပဵၼ်ႁၢင်ႈပဵၼ်မၢႆႈ တႅၵ်ႇယၢႆႈတေႃႇၵၼ် ဢမ်ႇၶႂ်ႈပဵၼ်ၼႆလႄႈ ၼင်ႇႁိုဝ်ပီႈၼွင်ႉတႆးႁဝ်းၶႃႈ ၸိူဝ်းၸႃႉလႆႈယူႇယၢၼ်ၵႆၵၼ်ၵေႃႈ ၼင်ႇႁိုဝ်တေၸဵဝ်းလႆႈပဵၼ်ပွၵ်ႈ မႃးႁူပ်ႉထူပ်းၵၼ် တေလႆႈယူႇၵၼ်ပဵၼ်ႁိူၼ်းပဵၼ်ယေးၽူဝ်မေး လႆႈပဵၼ်ၸွင်ႈၽိူၵ်ႇထီးငမ်း မုင်းငမ်းပၼ်လုၵ်ႈလၢၼ် တႃႇတီႈတေမႃးသိုပ်ႇသၢၼ်သၢႆၸႂ် ၸိူဝ်ႉၶိူဝ်းဢသၢၵ်ႈ ဢုၵ်ႉၸႃႇပိၵ်ႉၸေး ႁိူၼ်းယေးပီႈၼွင်ႉတႆးၵႂႃႇၼႃႈ။ ဢမ်ႇၶႂ်ႈႁႂ်ႈလုၵ်ႈလၢၼ်ပီႈၼွင်ႉတႆး ၽူဝ်လႄႈမေး မေးလႄႈၽူဝ် လႆႈၽၢတ်ႇယၢၼ်ၵၼ် လႆႈယူႇယၢၼ်ၵႆၵၼ် ၶႂ်ႈႁႂ်ႈယူႇလူၺ်ႈႁိူၼ်းလဵဝ်ၵၼ် ယူႇႁိူၼ်းႁူမ်ႈႁွင်ႈ ၵၢင်ၸွင်ႈႁူမ်ႈလူင် သူင်ႇတၢင်းႁၵ်ႉတၢင်းပႅင်း တုၵ်ႉၶႁူမ်ႈၶီ မီးႁူမ်ႈၸမ် ႁပ်ႉၶၢမ်ႇၽွၼ်းလီၸွမ်းၵၼ်သေလႄႈ ပဵၼ်ႁိူၼ်းပဵၼ်ႁေႃ ပဵၼ်မေႃ ပဵၼ်ဢီႈသင်ၵေႃႈယဝ်ႉ တႃႇဝုၼ်ႇပုၼ်ႈၽွၼ်း တႃႇတီႈတေသိုပ်ႇသၢႆ သၢႆၸႂ် ၸိူဝ်ႉၶိူဝ်းဢသၢၵ်ႈၶွင်ၸိူဝ်ႉၶိူဝ်းတႆးၵႂႃႇၼႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ ႁူပ်ႉထူပ်းထိုၵ်ႇၺႃးၵၼ် ပဵၼ်ဝၼ်းတၼင်းလႃႇ ဝၼ်းၸၼ် ထီႉ 23 ၼႂ်းလိူၼ်ႁူဝ်တီႈ 6 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း ႁူပ်ႉထူပ်းၺႃး ပဵၼ်လိူၼ် 7 လွင်ႈ 13 ၶမ်ႈ 13 ၶမ်ႈ ပေႉၵူႈၸဵင်ႇၼႃႈမိူင်းသေတႃႉၼႆၵေႃႈ ၵွပ်ႈပိူဝ်ႈဝႃႈ လိူၼ် 7 ပဵၼ်လိူၼ်မႃႉၶမ်ႈ ၶွင်ၵူၼ်းလုၵ်ႈဝၼ်းတၼင်းၼူၺ်ႇ တၼင်းလႃႇ တိတ်ႉလႄႈၸၼ် ၸၼ်လႄႈတိတ်ႉၶႃႈဢေႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ပေႃးပဵၼ်လိူၼ် 7 ဢမ်ႇလႄႇၵၼ် တေၸႃႉႁဵတ်းႁႅၵ်ႈ ၵေႃႇတင်ႈပူၵ်းတင်ႈ ႁူပ်ႉထူပ်းထိုၵ်ႇၺႃး ၼႂ်းဝၼ်းတၼင်းၼူၺ်ႇ တၼင်းလႃႇ တိတ်ႉလႄႈၸၼ် ၸၼ်လႄႈတိတ်ႉၶႃႈဢေႃႈၼေႃႈ။ ယဝ်ႉၵေႃႈ ပၢႆပေႃးလိူၼ် 7 ပဵၼ်လိူၼ်ၵိၵ်ႈၶႃႈၼေႃႈ။ လၢႆပီပူၼ်ႉမႃး မွင်ပီ တေလႆႈလပ်းၵူပ်ႉ တေလႆႈလပ်း 14 ၶမ်ႈ ၵူၺ်းၼႃႇဝႃႈ ပီၼႆႉ တေလႆႈလပ်းပိၼ်ႈၽူၼ်ၶႃႈ။ တေလပ်း 15 ၶမ်ႈ လပ်းတဵမ် တေၵႂႃႇလပ်းႁူပ်ႉထူပ်းၺႃး ဝၼ်းပွၵ်ႈတေႃႇႁူး ဝၼ်းပုတ်ႉ ထီႉ 25 တေပဵၼ်လိူၼ် 7 လွင်ႈ 15 ၶမ်ႈ လိူၼ် 7 လပ်း လိူၼ်လပ်းၶိူဝ်းတႆးႁဝ်း မင်ႇၵလႃႇလီ မင်ႇၵလႃႇမျၢတ်ႈ ပိူၼ်ႈလႄႇၵၼ် တေၸႃႉႁဵတ်းႁႅၵ်ႈ ၵေႃႇတင်ႈပူၵ်းတင်ႈ ၵူၺ်းၼႃႇဝႃႈ ပိူၼ်ႈလႄႇၵၼ်ၵေႃႈ သၢႆၶူၼ်ႁူဝ်ပႅတ်ႈ လွႆးၵဵဝ်ႇ ၵဵဝ်ႇပိူဝ်ႈပႅတ်ႈ တႆးတဵၼ်း တႆးဢၢင်း တႆးဢၢင်း တႆးတဵၼ်း ၵမ်ႈၼမ်ၼမ် ပိူၼ်ႈလႄႇၵၼ် ၵျၢင်ႉၵမ်ၼပ်ႉယမ် ပႃးၵၼ်ၵႂႃႇၽိတ်ႈပၢင်း ပူႇၸေႃႇတဵၼ်း ဢၢင်းၽိူၵ်ႇဢၢင်းၶၢဝ် မႃးၵူဝ်းၵႂၢႆႇတႆႈ တီႈႁိူၼ်းတီႈယေး တင်းၽူဝ်တင်းမေး ဢုၵ်ႉၸႃႇပိၵ်ႉၸေးလုၵ်ႈလၢင်း တ တေလႆႈလွႆးၵဵဝ်ႇ ၵဵဝ်ႇပိူဝ်ႈပႅတ်ႈၵၼ် ၼင်ႇႁိုဝ် ၵႃႇယ ဝၸီႇ မၼေႃးၵမ်ႇ ၵမ်ႇၸတႃႇ ဝႃႇသၼႃႇ တင်းၽူဝ်တင်းမေး ဢုၵ်ႉၸႃႇပိၵ်ႉၸေႇ ၼႂ်းႁိူၼ်းၼႂ်းယေးႁဝ်း တေဢမ်ႇတူၵ်းတၢင်းဝဝ်းတၢင်းမွင် တူၵ်းထွင်ယူႇၼႂ်းသၽႃႇဝ ၶိင်ႇလႂ် မိူင်းလႂ် တီႈလႂ်သေတႃႉၼႆၵေႃႈ ၼင်ႇႁိုဝ်လွင်ႈသိၼ် သမႃႇထိ ပိင်ႇၺႃႇ ၵမ်ႇၸတႃႇ ဝႃႇသၼႃႇ တေႁိူင်းပိူင်းသႂ်ၵႂႃႇၼႃႈ ၶိူဝ်းတႆးႁဝ်းၶႃႈ လိူၼ်လပ်း ပိူၼ်ႈလႄႇၵၼ်ၵူဝ်းၵႆႇတႆႇပႅတ်ႈ ပိူၼ်ႈလႄႇၵၼ်ဢၢပ်ႇၼမ်ႉမၢၵ်ႇၶွၼ်ႇမၢၵ်ႇႁၢၼ် လွႆးၵဵဝ်ႇ ၵဵဝ်ႇပိူဝ်ႈပႅတ်ႈၵၼ်။ ပေႃးၸိူင်ႉၼင်ႇၼၼ် ပွၵ်ႈတေႃႇႁူးဝၼ်းပုတ်ႉထီႉ 25 ယႃႇပေလႆႈၵၢတ်ႇလႆႈၵျႃႉၶႃႈ။ ၵူၺ်းၼႃႇဝႃႈ မိူဝ်ႈၼႆႉ ၸိူဝ်းၸႃႉလႆႈၵႂႃႇၽိတ်ႈပၢင်းမႃးဝႆႉ ဢမ်ႇပႆႇလီတေဢဝ်ၾႆးၸပ်းတဵၼ်းတႆႈ။ မိူဝ်ႈၼႆႉပဵၼ်ဝၼ်းပႅတ်ႈ မင်ႇၵလႃႇလီ မင်ႇၵလႃႇမျၢတ်ႈ ဢမ်ႇလႄႇဢမ်ႇလီ တေၸႃႉႁဵတ်းႁႅၵ်ႈ ပဵၼ်ဝၼ်းဢွၼ်တၢင်းသုတ်း။ ၵူၺ်းၼႃႇဝႃႈ ႁဝ်းလႆႈသိုပ်ႇယူႇၵႂႃႇၵိၼ်ၵႂႃႇ ႁဵတ်းၼႃးၵၢၼ် လွင်ႈၵႃႉလွင်ႈၶၢႆ တၢင်းမၢၵ်ႈမီး ၸီးပွႆးယေး သိုပ်ႇႁဵတ်းၵႂႃႇ ဢမ်ႇပဵၼ်သင် ပီႈၼွင်ႉႁဝ်းၶႃႈၼေႃႈ။ တၼင်းလႃႇ ဝၼ်းၸၼ်မိူဝ်ႈၼႆႉ တၢင်းတီႈဢမ်ႇလီ တူၵ်းသႂ်ႇတီႈ ၼႂ်းသဵၼ်ႈတႃႈသၢႆတၢင်း ဢမ်ႇလီတေၸႃႉဢွၵ်ႇတႃႈပႆတၢင်းၵႆ ၵႂႃႇၵႃႉမိူင်းၵႆ ႁဵတ်းၵိဝ်ႇႁဵတ်းတၢင်း ၶႂၢၵ်ႈၵိဝ်ႇၶႂၢၵ်ႈတၢင်း ႁဵတ်းၶူဝ်ၶၢမ်ႈမႄႈၼမ်ႉဢၼ်ၼမ်ႉလူင်။ ဢမ်ႇဝႃႈၽူဝ်လႄႈမေး မေးလႄႈၽူဝ် တေၸႃႉႁဵၼ်းၶူဝ်းၵုၼ်ႇ ၵႂႃႇၼွၼ်းဝၼ်းဝူင်ႈလိူၼ်ပီသေတႃႉၼႆၵေႃႈ ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ၵႂႃႇယဝ်ႉ ႁူပ်ႉထူပ်းၽေးၶဵၼ်ဢၼ်ႇတရႄႇ ၵႂႃႇႁႃလၢႆပႅတ်ႈဝႃႈ ၵူၼ်းၸၢႆးဢွၵ်ႇႁိူၼ်းၵႂႃႇၵႃႉမိူင်းၵႆဝႃႈ ၵႂႃႇႁႂ်ႈမေးထႅင်ႈပဵၼ်ႁႃႈႁူၵ်းၵေႃႉပုၼ်ႉၼႃႇ။ ပွႆႇပၢင်းပလၢင်ႇ ပဵၼ်ယုၵ်ႉယၵ်ႉယိူဝ်ႈယႃႈ ပၢႆႈပႅတ်ႈၵႂႃႇတၢင်းၼႃႈႁဝ်း ပွႆႇတၢင်းလင်ၼႆႉၵေႃႈ ဢမ်ႇလူလွမ်လုမ်းလၢႆးႁင်ၼႃႇၼေႃႈ။ ပေႃးၸိူင်ႉၼင်ႇၼၼ် တၢင်းတီႈဢမ်ႇလီ တူၵ်းသဵၼ်ႈတၢင်း ဢမ်ႇလီဢွၵ်ႇတႃႈပႆတၢင်းၵႆဢေႃႈ။ ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းဢွၵ်ႇ ၽီလူင် ယူႇၼႃႈၽၢႆႇတၢင်းဢွၵ်ႇၶႃႈဢေႃႈ။ မၼ်းမူၺ်ႉလွင်ႈပွၵ်ႈၵႃႉ ၸိူဝ်းၸႃႉပဵၼ်ၵူၼ်းၸၢႆး သမ်ႉၶႅၼ်းၼႃႇ ဢမ်ႇလီၵႂႃႇၵႃႉမိူင်းၵႆလႃးလႃး။ ၶွၼ်ႇၽႂ်ပၢႆႈႁွင်ႉၶွၼ်ႇ ၶွၼ်ႇၵေႃႈဢမ်ႇပႆႇမႃး ၽီၵိၼ်ၸၢင်ႉပႃး ဢမ်ႇလီတေၸႃႉသိုဝ်ႉၸၢင်ႉမႃးလဵင်ႉ ၽၢၵ်ႇပိူၼ်ႈလဵင်ႉၵေႃႈ ဢမ်ႇပဵၼ်ပုၼ်ႈၽွၼ်းလီ။ ၸိုဝ်ႈၵေႃႈလၢတ်ႈယူႇယဝ်ႉဝႃႈ ဝၼ်းပႅတ်ႈ ဢမ်ႇမျၢတ်ႈဢမ်ႇမၢၼ်ႇ ဢမ်ႇလီတေၸႃႉႁႅၵ်ႈ လူင်းၼႃႈၵၢၼ်မႂ်ႇပႃး။ ၼႂ်းဝၼ်းမိူဝ်ႈၼႆႉ တၢၼ်ႇလီငိူင်ႉဝႄႈ ပီႈၼွင်ႉႁဝ်းၶႃႈ မွင်ၵေႃႉၵိုင်ႉၵၢင်ႉ လႃႈလီႁဵတ်းၵႂႃႇ တူၺ်းဢဝ်ၶႃႈ။ ၵၢၼ်တီႈၼၼ်ႈလူး မႃးၽႂ်းၼႃႇၼႅတ်ႈ ၵျွၵ်ႉၶဝ်ႈသႂ်ႇ ႁိူဝ်ႉပႅတ်ႈလၢႆလၢႆၶႃႈ။ ၵျွၵ်ႉၶဝ်ႈသႂ်ႇ ၵႂႃႇႁဵတ်းၵၢၼ်ပၼ်ပိူၼ်ႈ ငိုၼ်းလႆႈႁေမၢတ်ႈႁေပျႃး တင်းၽူဝ်တင်းမေး ႁဵတ်းၵႂႃႇႁဵတ်းမႃး ဢဝ်တပႄးတပၢၼ်းၵေႃႈ လႆႈလူႉသုမ်း လႆႈလူႉသုမ်းထႅင်ႈ မၼ်းပဵၼ်ပုၼ်ႈၽွၼ်းလီၶႃႈ။ ပေႃးၸိူင်ႉၼင်ႇၼၼ် မိူဝ်ႈၼႆႉ ငိူင်ႉဝႄႈၼေႃႈ ပဵၼ်ဝၼ်းပႅတ်ႈၶႃႈ။ ဝၼ်းပႅတ်ႈၵေႃႈ မိူၼ်ၼင်ႇဝႃႈ လႆႈဢဝ်ငိုၼ်းၶမ်းထိုမ်ပႅတ်ႈလၢႆၼၼ်ႉၼႃႇ မၼ်းမီးဢမျၢတ်ႈၼမ်ႉတွၼ်း မၼ်းဢွၵ်ႇမွၵ်ႇဢွၵ်ႇမၢၵ်ႇဢွၵ်ႇမႃး မၼ်းပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ တွင်ႈထၢမ် ႁဝ်းၶႃႈတေတႆႈပႅတ်ႈ ပီမႃးၶၢမ်ႇမီးပီႁင်လၢႆလၢႆ ဢၼ်ၼႆႉ ၼွင်ႉတႃႉမႆႈၸႂ်ၸွမ်းၼႃႇ ၵွပ်ႈပိူဝ်ႈဝႃႈ မွင်ၸဝ်ႈမွင်ပႃး မွင်ၵေႃႉမွင်ၵူၼ်း ၵိူတ်ႇပဵၼ်ၵူၼ်းမုၼ်းပဵၼ်ႁၢင်ႈ မိုၼ်းတႃမႃး ယူႇၼႂ်းလေႃးၵ မိူၼ်ၼင်ႇပိူၼ်ႈ ၵူၺ်းၼႃႇဝႃႈ ဢမ်ႇလႆႈယူႇၸွမ်းပေႃႈၸွမ်းမႄႈ ပေႃႈမႄႈလူႉႁၢႆတၢႆပႅတ်ႈ ပိူၼ်ႈၵဵပ်းလဵင်ႉၼႄ သြႃႇသမႃးၵဵပ်းလဵင်ႉဝႆႉၼႄ ဢမ်ႇလႆႈယူႇၵၢၼ်ယူႇၵျွင်း မေႃလိၵ်ႈမေႃလၢႆးၼႄ ၸႃႉၸိူဝ်းၼႆႉ လႃႈလီႁဵတ်း လႃႈလီယူႇ ၵႂႃႇၵႃႈဝႃႈၵႃႈပဵၼ် ၼႂ်းၵမ်ႇၽႃႇလေႃးၵ ၸႃႉၸိူဝ်းၼႆႉ ၼွင်ႉတႃႉမႆႈၸႂ်ၸွမ်းၼႃႇ ပၢႆဢမ်ႇပေႃးထိုင်ပွင်ယၢမ်း ၵၢမ်ႇၸတႃႇဝႃႇသၼႃႇ ဢူၼ်ႈပိူဝ်ႉမႃး တူၵ်းတၢင်းလူႉတၢင်းသုမ်း မၼ်းပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် ၶိူဝ်းတႆးႁဝ်းၶႃႈ ပေႃးပဵၼ်လိူၼ်လွင်ႈမႃး ပိူၼ်ႈၵေႃႈ သိၵူႉၸဵၼ်ႇၸႃးဝႃႈ ဢယွႆႇႁဝ်းၵႃႈႁိုဝ်ၼေႃႈ တေသၼ်ထေႇၵိူတ်ႇဢွၵ်ႇတွင်ႉမႄႈမႃးၼႆႉ ၺႃးပီႁင်ၼေႃႈ လိူၼ်ႁင်ၼေႃႈ ဝၼ်းႁင်ၼေႃႈ ပိူၼ်ႈတေလႆႈၼပ်ႉသွၼ်ႇတွၵ်ႇတူၺ်း လိူၼ်မႂ်ႇလိူၼ်လွင်ႈယဝ်ႉ ပေႃးလိူၼ်လွင်ႈမႃး ပိူၼ်ႈၵေႃႈတေလႆႈသွၼ်ႇတွၵ်ႇဝႃႈ ပီၼႆႉ ၸွင်ႇသိုဝ်ႈတၢင်းပီမႃႉၶၢမ်ႇႁဝ်းၼႄႇ။ ပေႃးမၼ်းသိုဝ်ႈတၢင်းပီမႃႉၶၢမ်ႇႁဝ်းယဝ်ႉ ပိူၼ်ႈၵေႃႈ လိူၼ်လပ်းမႃး ပိူၼ်ႈၵေႃႈတေလႆႈ တႆႈတဵၼ်းတႆႈဢၢင်း တႆႈဢၢင်းတႆႈတဵၼ်း လွႆးၵဵဝ်ႇဢၼ်ၵဵဝ်ႇပိူဝ်ႉပႅတ်ႈ ၼင်ႇႁိုဝ် ၵၢမ်ႇၸတႃႇဝႃႇသၼႃႇ ၽူႈလႂ်ၵူဝ်းၵႆႇၽႆးၸပ်းတဵၼ်းတႆႈ တေႁိူင်းပိူင်းသႂ်ၵႂႃႇၼႃႈ။ မိူၼ်ၼင်ႇၼႂ်းပီၵေႃးၸႃႇ 1387 ၶု ပီငူးဢွၼ်ႇ ၵေႃႉၵိူတ်ႇပီမႃႉၶၢမ်ႇဢေႃႈ ပီမူၶႃႈ ပီငူးဢွၼ်ႇၶႃႈ ပီလိင်း ပီသိူဝ် ယဝ်ႉၵေႃႈ ပီဝၼ်းၵျႃႇသပတေး ဝၼ်းၽတ်း ဢင်းၵႃႇလႄႈ ၸၼေႇၵၢၼ်းလႄႈ သဝ် ၵေႃႈမီးတၢင်းၽင်ႇသတိ လွင်ႈၽေးၶိူင်ႈၸၢၵ်ႈ တၢၼ်ႇတေလႆႈလူႉႁၢႆတၢႆပႅတ်ႈၵၼ်ၼႄႇ မွၵ်ႇလႆႈၸဵပ်း တၢၼ်ႇၸဵပ်းၼမ် ၼင်ႇႁိုဝ်တေလႆႈၸဵပ်းဢေႇ တၢၼ်ႇၸဵပ်းဢေႇ ၼင်ႇႁိုဝ်တေဢမ်ႇလႆႈၸဵပ်း ၼင်ႇႁိုဝ်တေဢမ်ႇလႆႈလူႉလႆႈသုမ်း ထိုင်ၽွင်းယၢမ်းလိူၼ်လပ်း ပိူၼ်ႈထိုင်လႄႇၵၼ် ၽိတ်ႈပၢင်းပုၵ်ႉၸေႃႇ တဵၼ်းဢၢင်းၽိူၵ်ႇဢၢင်းမၢၵ်ႇ ၶဝ်ႈမႃးၵူဝ်းၵႆႇ ၽႆးၸပ်းတဵၼ်းတႆႈ လွႆးၵဵဝ်ႇဢၼ်ၵဵဝ်ႇပိူဝ်ႉပႅတ်ႈ ဢၢပ်ႇၼမ်ႉမၢၵ်ႇၶွၼ်ႇမၢၵ်ႇႁၢၼ်ပေႃႈ မၢၵ်ႇၶွၼ်ႇမၢၵ်ႇႁၢၼ်မႄႈ မၢၵ်ႇၶွၼ်ႇမၢၵ်ႇႁၢၼ်ယၵ်ႉတူၺ်းငဝ်း တေလႆႈမႃးၸွမ်း တဵၼ်းဢၢင်းၽိူၵ်ႇဢၢင်းၶၢဝ် တေလႆႈၽိတ်ႈပၢင်းပုၵ်ႉၸေႃႇၶွင်တႄႉတႄႉ မႃးၵူဝ်းၵႆႇ ၽႆးၸပ်းတဵၼ်းတႆႈ ပဵၼ်ပုၼ်ႈၽွၼ်းလီၼႃႇ ပီႈၼွင်ႉႁဝ်းၶႃႈၼေႃႈ။ ပၢႆပေႃးၶိင်းသထေး ၼၢႆးသထေး တင်းၽူဝ်တင်းမေး ပိူၼ်ႈၵေႃႈလႄႇၵၼ် ပုၵ်ႉၸေႃႇၵူဝ်းၵႆႇတႆႈပႅတ်ႈ ၵႅတ်ႇၶႄႁႄႉၵင်ႈပၼ် ယေႃးၵႃႇတၢင်းပဵၼ် ၽေးၶဵၼ်ဢၼ်ႇတရႄႇ တေဢမ်ႇလႆႈမႃးထိုင်ႁိူၼ်းထိုင်ယေးၽူဝ်မေး မီးၵၢမ်ႇၸတႃႇဝႃႇသၼႃႇတီႈလီ တေလႆႈၸႂ်ႉၸၢမ်းႁပ်ႉၶၢမ်ႇ လွင်ႈၵုသူဝ်ႇၽွၼ်းလီသေလႄႈ လွင်ႈငိုၼ်းၶမ်းဢုၵ်ႉၸႃႇပိၵ်ႉၸေး တေယူႇၸွမ်းႁဝ်း ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ပိူၼ်ႈလႄႇၵၼ် ပုၵ်ႉၸေႃႇၵူဝ်းၵႆႇတႆႈၼေႃႈ။ ပွၵ်ႈတႃႇႁူးဝၼ်းပုတ်ႉထီႉ 25 တႆႈပႅတ်ႈ ၸုမ်ႇၽႂ်ၸုမ်ႇမၼ်း ၵေႃႉၸုမ်ႇၸုမ်ႇ ၵၢင်ၼႂ်လႆႈ ၵၢင်ၶမ်ႈလီ ဢဝ်လႅမ်ႈၸေးလိူင် မဵတ်ႉတႃႇပႃႇရမီႇ ဝႆႉၽၢႆႇသၢႆႉမိုဝ်း သထေးယူႇႁိူၼ်းၶမ်း ဝႆႉၽၢႆႇၶႂႃမိုဝ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ တႆႈဢဝ်ၶိုၼ်းတႄႉ ပွင်လွၵ်းၵၼ်လႆႈ ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈၶႃႈ။ ဝၼ်းတီႈတႆႈဢဝ်ၶိုၼ်း ပဵၼ်ၵျႃႇသပတေး ဝၼ်းၽတ်း တီႈ 26 လိူၼ် 8 မႂ်ႇ ၶိုၼ်ႈ 1 ၶမ်ႈ တႆႈၵၢင်ၼႂ်လႆႈ ၵၢင်ၶမ်ႈလီ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်းၶႃႈ၊ လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း။ ဢၼ်ၼၼ်ႉ ဝၼ်းတႆႈဢဝ်ၶိုၼ်းၶႃႈ ပီႈၼွင်ႉႁဝ်းၶႃႈ တၢင်းမိူင်းတႆးလႄႈ မိူင်းထႆး။ ၼႂ်းၽွင်းယၢမ်းပီသႃႇသၼႃႇ 2568 ဝႃႇၼႆႉ တေပဵၼ်ပထမဝႃႇ ဢမ်ႇၸႂ်ႈတုတိယဝႃႇ။ ပထမဝႃႇၵေႃႈ ပွင်ႇဝႃႈ လိူၼ် 8 ႁူဝ်လဵဝ် တေၶဝ်ႈဝႃႇ ၼႂ်းဝၼ်းၵျႃႇသပတေး ဝၼ်းၽတ်း တီႈ 10 ၼႂ်းလိူၼ်ႁူဝ်တီႈ 7 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃး လိူၼ် 8 မႂ်ႇ ၶိုၼ်ႈ 15 ၶမ်ႈ လိူၼ် 8 မူၼ်း ၶဝ်ႈဝႃႇ ၼႂ်းပီသႃႇသၼႃႇ 2568 ဝႃႇၼႆႉ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ၸိူဝ်းၸႃႉ တေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ်ၵၼ် ၶွင်သုင်းသွင်လၵ်း သွင်သြႃႇသမႃး ၶူးဝႃးၸဝ်ႈႁဝ်းၶႃႈ တဵၼ်းဢၢင်းၽိူၵ်ႇဢၢင်းၶၢဝ် သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်း တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်သုင်းသွင်လၵ်း သွင်သြႃႇသမႃး ၶူးဝႃးၸဝ်ႈႁဝ်းၶႃႈ ၶွင်တႄႉတႄႉ လႄႈလႄႈပၢတ်ႈလႂ် ဢဝ်တင်းသတ်ႉထႃႇ ၸေႇတၼႃႇ ၸိုမ်းၽိူၵ်ႇၸိုၼ်ႈၶၢဝ်သႂ် ၸႂ်ႉပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်လႅၼ်ႇဢွၼ်ႇ ႁူဝ်ထူဝ်းတၢင်းလူင်ဢလၢင်း ႁႂ်ႈလႆႈၽိတ်ႈပၢင်း ပုၵ်ႉၸေႃႇၶွင်တႄႉတႄႉ မႃးၵူဝ်းၵႆႇ ၽႆးၸပ်းတဵၼ်းတႆႈ ဝဵင်းၵဵင်းမႂ်ႇ ပေႃးတေၵႂႃႇပုၵ်ႉၸေႃႇတီႈၵျွင်း ပုၵ်ႉၸေႃႇလႆႈ တီႈလဵဝ်ၵူၺ်းၶႃႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႂ်ႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႉ လႄႈ တၢင်းတူၵ်းၵူဝ်ပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ဢေႃႈ။ သၢင်ႈၵၢၼ်းသၢင်ႈပႅင်ႇ တေတေလူႇသၢင်ႈၵၢၼ်းၵမ်ဝႃႈ ႁဝ်းၶႂ်ႈပဵၼ်တၵႃႇလီတၵႃႇမျၢတ်ႈ တေဢဵတ်းႁၢင်ႈသၢင်ႈပွင် ၽူဝ်လႄႈမေး မေးလႄႈၽူဝ် လုၵ်ႈလၢင်း တေဢွၼ်ႁူဝ်ထူဝ်းတၢင်း ႁႂ်ႈၶဝ်လႆႈလူႇၽြႃးပဵၼ်ၸဝ်ႈ ႁႂ်ႈၶဝ်လႆႈသၢင်ႈ ပုတ်ႉထၵေႃးတမၽြႃးပဵၼ်ၸဝ်ႈ တီႈဝဵင်းၵုမ်ၵၢမ် မီးတင်းသူလဵၵ်ႉသူဢွၼ်ႇ သူယႂ်ႇသူလူင် တွင်ႈထၢမ်လႆႈ ဢမ်ႇၼၼ်ၵေႃႈ တွင်ႈထၢမ်တီႈမၢႆၽူင်း ၶဝ်ပေႃႈၸေးလေးပၢၼ်ၵဝ်ႇလႆႈ ၶိုင်ပွင်ပၼ်ၸေးၸုင်ႇယဝ်ႉ တီႈဝဵင်းၵုမ်ၵၢမ် ၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႉလႅတ်ႇၶႃႈ။ ပီႈၼွင်ႉတၢင်းသၼ်ပူလူၺ်း ၼွင်ၵႅဝ်ႈ ႁၢင်လူင် ပုၵ်ႉၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး တႄႉတႄႉလႆႈ ၵႂႃႇတီႈသႅင်ႇမႃးလႆးသမုၼ်ၽႆး တီႈပိူၼ်ႈမီးၶူဝ်းလူႇပႃးၼၼ်ႉၶႃႈ ၼႃႈၵျွင်းသီသုၽၼ်း ၸမ်ၵၼ်တင်းသႅင်ႇၼွင်ႉၼၢင်းၶဵမ်ၶမ်း တီႈပိူၼ်ႈၶၢႆၶူဝ်းတႆး ယဵပ်ႉၶူဝ်းတႆးၶႃႈ။ ပီႈၼွင်ႉလမ်းပူၼ်ႉၼေႃႈ ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်ႇ ပီႈၼွင်ႉပႃႇသၢင်း မႃးၼႂ်းဝဵင်းလမ်းပူၼ်ႉၼေႃႈ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ ယူႇတၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပုၵ်ႉၸေႃႇလႆႈတီႈၼၼ်ႈ။ ပီႈၼွင်ႉႁဝ်းၶႃႈ တၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင်း မႃးတီႈမႄႈဝၢင်းဢေႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပုၵ်ႉၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉၸွမ်တွင်း လွႆတဝ်ႇ ဢမ်ႇပႆႇမီးၼေႃႈ ပႂ်ႉထႅင်ႈဢိတ်းၼိုင်ႈၶႃႈၼေႃႈ။ ယဝ်ႉၵေႃႈ ၵႂႃႇတီႈႁွတ်ႇၵေႃႈလႆႈၶႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသေးယုင်ႇႁွတ်ႇ ႁူဝ်ၶိဝ်ႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်း သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်းဢေႃႈ ပုၵ်ႉၸေႃႇၵူဝ်းၵႆႇလႆႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလိၵ်ႈ ပုၵ်ႉၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈ။ မိူဝ်ႈၼႆႉပဵၼ်ဝၼ်းတၼင်းလ ဝၼ်းၸၼ်ၼႆလႄႈ ၽူႈတီႈပဵၼ်ၵူၼ်းဝၼ်းတၼင်းလ ဝၼ်းၸၼ် တႃႇတီႈတေသိုဝ်ႉလူတ်ႉလႃးၵႃးၶီႇ သိုဝ်ႉထူင်ပႅၵ်ႉတိုၵ်းပႅၵ်ႉ တႃႇတီႈတေႁွမ်သိမ်းငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေးတေႁၢင်ႈၶိူင်ႈၼုင်ႈၶူဝ်းလဵင်း ၺႃးဝၼ်းတၼင်းလ ဝၼ်းၸၼ် ၵူၼ်းဝၼ်းတၼင်းလ ဝၼ်းၸၼ် ပိူၼ်ႈလႄႇၵၼ်သုင်းသွင်ၸႂ်ႉသီလႅင်ၶႃႈ။ ပိူၼ်ႈလႄႇၵၼ်ငိူင်ႉဝႄႈ ၵူၺ်းၼႃႇဝႃႈ ၼင်ႇႁိုဝ်ဢႃႇၼႃႇဢမ်းၼၢတ်ႈဝႃႇသၼႃႇ တေတူဝ်းတွၼ်းၵႂႃႇၼႃႈ ပိူၼ်ႈလႄႇၵၼ်သုင်းသွင်ၸႂ်ႉသီၶဵဝ်ဢေႃႈ။ ပေႃးလွင်ႈသုၼ်ႇလၢပ်ႈၸူၵ်ႈလၢပ်ႈငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး တေလႆႈႁွမ်သိမ်းငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၼမ်လိူင်ႇတွၼ်းလႆႈ ပိူၼ်ႈလႄႇၵၼ်သုင်းသွင်ၸႂ်ႉ သီပိူင်မၢၵ်ႇၸွၵ်း သီလိူင်ထဝ်ႈ သီလမ် သီသွမ်ႇၼုမ်ႇ မဵတ်ႉတႃႇတြႃး ယူႇလူၺ်ႈၵၼ်လႆႈ လႄႇၵၼ်သုင်းသွင်ၸႂ်ႉ သီသွမ်ႇထဝ်ႈ သီၶမ်း သီၶွင်ႇ ၵူၼ်းဝၼ်းတၼင်းလ ဝၼ်းၸၼ် ပီႈၼွင်ႉႁဝ်းၶႃႈၼေႃႈ။ လွင်ႈသီၵေႃႈပဵၼ်ပုၼ်ႈၼိုင်ႈ ပဵၼ်ၵိရိယႃႇဢယႃႇၸႃႇ ၼႂ်းၵၢပ်ႈပၢၼ်ၵူၼ်း ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇၵူၼ်းႁဝ်းၼႆႉ ပေႃးႁဝ်းဢမ်ႇလႆႈၼုင်ႈၶူဝ်းလဵင်း ဢမ်ႇလႆႈႁဵတ်းႁၢင်ႈႁဵတ်းၽၢင် တူၺ်းလႄႈ ၵဝ်ဢမ်ႇၶႂ်ႈတူၺ်း မႂ်းဢမ်ႇၶႂ်ႈယၵ်ႉ မၼ်းပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် လွင်ႈသီၵေႃႈ တႃႇပဵၼ်ၵိရိယႃႇပုၼ်ႈၼိုင်ႈ တႃႇတီႈတေမႃးႁၢင်ႈၶိူင်ႈ ၼင်ႇႁိုဝ်ႁဝ်းတေလႆႈမီးတၢင်းမူၼ်ႈတၢင်းပျေႃႇ။ ႁဝ်းပဵၼ်ၼၢင်းယိင်းမေႃႁၢင်ႈၶိူင်ႈ ၵေႃႉၼၼ်ႉၵေႃႈၶႂ်ႈယၵ်ႉတူၺ်း ၵေႃႉၼႆႉၵေႃႈၶႂ်ႈလူတူၺ်း ၵေႃႉၼၼ်ႉၵေႃႈၶႂ်ႈပေႃႉထၢတ်ႈပုင်ႇၵိုၵ်း မၼ်းပဵၼ်ၼင်ႇၼႆၶႃႈ။ ၵူၼ်းၸၢႆးၵေႃႈမိူၼ်ၼင်ႇၵၼ်ၶႃႈ။ တၢင်းႁဵတ်းႁၢင်ႈႁဵတ်းၽၢင် ႁႂ်ႈမၼ်းၵိုင်ႇတၢၼ်ႇပေႃး တၢင်းပဵၼ်ယူႇသၽႃႇဝ ပၢၼ်ပဵၼ်ၵူၼ်း ပိူၼ်ႈၵေႃႈ တၵ်းတေလႆႈမီး လွၵ်းလၢႆးၵၢၼ်ႁၢင်ႈၶိူင်ႈ တူၺ်းဢဝ်လႄႈ မၢင်ၵေႃႉၼႆႉ ဢူဝ်ႈ ၵိူတ်ႇမႃးပႅၵ်ႉသမ်ႉဝႃႈ ပဵၼ်တုၵ်ႉၵတၵူၼ်းၽၢၼ် ၵိူတ်ႇမႃးၼႂ်းၵႄႈၵၢင် မီးတၢင်းတုၵ်ႉၶယၢပ်ႇၵိၼ်းသေတႃႉၼႆၵေႃႈ လႆႈမီးတၢင်းယုမ်ႇယမ် လႆႈမီးတၢင်းၼပ်ႉယမ် လႆႈမီးတၢင်းၵူဝ်းၵႂၢႆႇဝိၼ်ႇဝၢႆႇ ၵႂႃႇတၢင်းလႂ် မၵ်းမၼ်ႈမၼ်ႈၵိုမ်းယူႇၼႂ်း ဢေႃးဝႃႇတတြႃးၵျူဝ်းၸႃး ႁႂ်ႈမီးတၢင်းၽဵင်ႇပဵင်း ၼႂ်းသိၼ် ၼႂ်းသမႃႇထိ ၼႂ်းပိင်ႇၺႃႇ တႃႇပၢၼ်ပဵၼ်ၵူၼ်းၵေႃႈ လႆႈယုၵ်ႉယွင်ႈလႅၵ်ႈလၢႆႈ တၢင်းပဵၼ်ယူႇပၢၼ်ပဵၼ်ၵူၼ်း မၼ်းပဵၼ်ၼင်ႇၼႆၶႃႈ။ ၼင်ႇတီႈလႆႈၽတ်းႁေႃးလၢတ်ႈၼႄပၼ်ယူႇတႃႇသေႇ မီးလႆႈၵေႃႈၽၢၼ်လႆႈ ၽၢၼ်လႆႈၵေႃႈမီးလႆႈ မၼ်းယူႇတီႈတၢင်းသတ်ႉထႃႇၶွင်ၼႂ်းၵူၼ်းၼိုင်ႈၵေႃႉ။ မၢင်ၵေႃႉမီးတၢင်းသတ်ႉထႃႇ ႁၼ်ပိူၼ်ႈႁဵတ်းၵေႃႈၶႂ်ႈႁဵတ်းယိူင်ႈပိူၼ်ႈလၢႆလၢႆ ဢမ်ႇပွင်ႇၸႅင်ႈလႅင်းၵေႃႈ ၵမ်းလိုၼ်းသုတ်းၵေႃႈ ဢမ်ႇလႆႈထိုင်ယိူင်းမၢႆ မၼ်းပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် သဵၼ်ႈသၢႆမၢႆတၢင်း တီႈၶႃႈပွတ်ႇၸေႇတီႇပၢၼ်ၵဝ်ႇ ယွၼ်းၽိတ်ႈမွၵ်ႇလၢတ်ႈ ၵၢဝ်ႇထိုင်ပိုၼ်ၽႄႈပျႃးၼႄပၼ် ၵူႈမိူဝ်ႈၵူႈဝၼ်း ပဵၼ်သဵၼ်ႈသၢႆမၢႆတၢင်း ပတိပတ်ႉတိပုၵ်ႉၸေႃႇ ပွင်ႇဝႃႈ ႁႂ်ႈႁဝ်းၶဝ်ႈၸႂ် ပွင်ႇၸႅင်ႈလႅင်း ၼႂ်းပရိယတ်ႉတိသႃႇသၼႃႇ ႁႂ်ႈႁဝ်းမေႃလိူၵ်ႈယူၺ်း တူၺ်းဢဝ်တီႈမၼ်းပဵၼ်ၽွၼ်းလီ တေႃႇၵၢမ်ႇၸတႃႇဝႃႇသၼႃႇ တူဝ်ၸဝ်ႈၵဝ်ႇ တေႃႇၼႃႈႁိူၼ်း တေႃႇၼႃႈၵၢၼ် တေႃႇပီႈတေႃႇၼွင်ႉ တီႈႁဝ်းၼပ်ႉယမ် တီႈႁဝ်းၵူဝ်းၵႂၢႆႇ ဝိၼ်ႇဝၢႆႇပႃး ပၢင်းဢဝ်ၶဝ်ႈႁိူၼ်းၶဝ်ႈယေးၼႆႉ ဢမ်ႇႁႂ်ႈၽူဝ်မေးလႆႈတႅၵ်ႇယၢႆႈယုင်ႈယၢႆႈ ဢမ်ႇႁႂ်ႈၼႃႈႁိူၼ်းတႃယေးႁဝ်းယုပ်ႈယွမ်း ပုၼ်ႈၽွၼ်းႁဝ်းႁဵတ်းမႃးႁႃလႆႈယဝ်ႉ ဢမ်ႇမီးၽႂ်ၸွမ်းႁုပ်ႈၸွမ်းၶႆႈ ၸွမ်းႁုပ်ႈသိမ်းဢဝ်ၶိုၼ်း ဢမ်ႇဝႃႈငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး တုၵ်ႉၶႁူမ်ႈၶီ မီးႁူမ်ႈၸမ် ႁပ်ႉၶၢမ်ႇၸႂ်ႉၸမ် ႁပ်ႉၶၢမ်ႇၽွၼ်းလီၸွမ်းၵၼ် တေလႆႈယုၵ်ႉယွင်ႈ တေလႆႈလႅၵ်ႈလၢႆႈ တၢင်းပဵၼ်ယူႇၸိူဝ်ႉၶိူဝ်းတႆး ၸေႇတၼႃႇပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် သီၵေႃႈပဵၼ်ပုၼ်ႈၼိုင်ႈၼေႃႈ ပဵၼ်ပုၼ်ႈၽွၼ်းလီၶႃႈ။ မိူၼ်ၼင်ႇႁဝ်းႁဵတ်းၶဝ်ႈႁဵတ်းၽၵ်းၼႆႉ ၸၢမ်းမိုတ်ႈဢီႈသင်တူၺ်းလႄႈ ဢမ်ႇမီးၵိရိယႃႇလႄႈ ဢမ်ႇမီးၵီႈ ဢမ်ႇမီးမီႇၵီႈ ဢမ်ႇမီးၵိူဝ် ဢမ်ႇမီးၽွင်ဝၢၼ်လႄႈ မၼ်းၵေႃႈဢမ်ႇဝၢၼ်။ ပၢၼ်ပဵၼ်ၵူၼ်းၵေႃႈမိူၼ်ၼင်ႇၵၼ် ဢမ်ႇလႆႈႁၢင်ႈၶိူင်ႈ ဢမ်ႇလႆႈႁဵတ်းႁၢင်ႈႁဵတ်းၽၢင် ဢမ်ႇလႆႈၵိၼ်လႆႈယမ်ႉ ၵႂႃႇတၢင်းလႂ်ပိူၼ်ႈထၢင်ႇလဵၵ်ႉထိမ်လူင်ၶႃႈ။ ႁဝ်းၵေႃႈပွင်ႇၸႂ်လီယူႇလူး ပီႈၼွင်ႉတႆးႁဝ်း ၺႃးၵၼ်မႃးတင်းၼမ်ယဝ်ႉလူး။ မွင်ပွၵ်ႈပိူၼ်ႈတေပၼ်ႁဝ်း ပိူၼ်ႈထိုမ်ထိုမ်ပၼ်ၵၼ်တေႃႇတေႃႇလႃႈ မိူၼ်ၼင်ႇပိူၼ်ႈဢဝ်လူႇပိုဝ်ႈပၼ်မႃၵေႃႈ ၺႃးမႃးတင်းၼမ်ယဝ်ႉ။ ဢမ်ႇၶႂ်ႈမၼ်းပဵၼ်ၼၼ်ယူႇၼႆလႄႈ လႆႈၶိုင်ပွင် ဢဝ်ပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်ႉလႅၼ်ႇ တၢင်းၵျၢင်ႉလီၵမ်လီ ယိပ်းယိုၼ်ႈသူင်ႇပၼ် ပိုၼ်ၽႄႈပၼ်ပီႈၼွင်ႉတႆး ၵူႈတီႈၵူႈတၢင်းၼေႃႈ။ မိူၼ်ၼင်ႇပီႈၼွင်ႉတၢင်းဝဵင်းၶုၼ်ယူမ်ၼႆႉ ပုၵ်ႈၸေႃႇၵူဝ်းၵႂၢႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ လႆႈတဵၼ်းႁွမ်ၸဝ်ႈၶုၼ်သိၵျႃး လႆႈတီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီ ၼႂ်းဝဵင်းၶုၼ်ယူမ်ဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၵေႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႇၵေႃႇ ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ တၢင်းဝၢၼ်ႈလၵ်ႉထႆး မွၵ်ႇၸမ်ပေႇ ထမ်ႈပႃ ပီႈၼွင်ႉတၢင်းႁူၺ်ႈၽႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်း တေမိူဝ်းတီႈဝၢၼ်ႈမွၵ်ႇၸမ်ပေႇ ႁိူၼ်းသူၼ် ၼွင်ႉယိင်းသၢဝ်ၶမ်းၽူင်း ႁိူၼ်းသူၼ်မႄႈထဝ်ႈယုင်ႇၵေႃႈလႆႈ ၵပ်းသိုပ်ႇတွင်ႈထၢမ်တီႈမႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈႁူၺ်ႈၽႃၵေႃႈလႆႈ မီးမၢႆၽူင်း တွႆႇသၢႆမၢႆၽူင်းၶိုၼ်းၵၼ်ၶႃႈ။ ပီႈၼွင်ႉတၢင်းၼိူဝ်လွႆဝဵင်းပၢင်မၢၵ်ႇၽႃဢေႃႈ မႃးၼႂ်းဝဵင်းပၢင်မၢၵ်ႇၽႃၼေႃႈ ၶွင်တႄႉတႄႉၶႃႈ တီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵႄႉၵႃး မိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ ပုၵ်ႈၸေႃႇၵူဝ်းၵႂၢႆႇလႆႈ တီႈသႅင်ႇၼၢင်းသၢင်လူင်လွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃးယူႇတၢင်း ဢၼ်ၼႆႉၶႃႈ ပီႈၼွင်ႉတၢင်း မႄႈလိမ်း မႄႈတႅင်ၶႃႈ ၵႂႃႇပုၵ်ႈၸေႃႇတီႈမႄႈတႅင် တီႈသႅင်ႇထွပ်ႉပႃးပိူဝ်ႇ တီႈပိူၼ်ႈၵႅတ်ႇၶူၼ်ႁူဝ် ထႃၶူၼ်ႁူဝ် ၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပုၵ်ႈၸေႃႇလႆႈတီႈၼၼ်ႈ။ ပီႈၼွင်ႉႁဝ်းၶႃႈ တၢင်းမိူင်းငၢႆး ၼႃးဝၢႆ မိူင်းၼ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ၵႂႃႇတီႈဝၢၼ်ႈမႄႈၼ တီႈသႅင်ႇၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး ပုၵ်ႈၸေႃႇလႆႈတီႈၼၼ်ႈ။ ပၢႆပေႃးၵမ်ႇၸတႃႇဝႃႇသၼႃႇ ၵူၼ်းတၼင်းလႃႇ ဝၼ်းၸၼ်ၼႆႉၶႃႈ ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇၼႆၸႃႉ ၸိူဝ်းၼႆႉ မၼ်းထုၵ်ႇထွၵ်ႇၵၼ်တင်းၵူၼ်းဝၼ်းပွၵ်ႈတေႃႇႁူး ဝၼ်းပုတ်ႉၵၢင်ဝၼ်း။ ပိူၼ်ႈလႄႇၵၼ်ၵႂႃႇသိုဝ်ႉၺႃး ဝၼ်းပွၵ်ႈတေႃႇႁူး ဝၼ်းပုတ်ႉၵၢင်ဝၼ်း ဢမ်ႇလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းၵျႃႇသပတေး ဝၼ်းၽတ်း။ ပေႃးႁဝ်းႁူႉတူဝ်ဝႃႈ တူဝ်ႁဝ်းလႆႈၵိူတ်ႇၺႃး ဝၼ်းတၼင်းလႃႇ ဝၼ်းၸၼ် ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉၸႆးပရႃႇၵၢၼ် မိူင်းၽၢင်ၶႃႈ ပုၵ်ႈၸေႃႇၵူဝ်းၵႂၢႆႇလႆႈ တီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽၼင်ႇသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ဢေႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်းၵေႃႈ တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မႄႈဢၢႆႈတႃႇတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ၶွင် ယူႇတီႈၼႃႈတပ်ႉၼႆႉၶႃႈ။ ပီႈၼွင်ႉမိူင်းပၢဝ်ႉဢေႃႈ ၵႂၢင်ႈယႂ်ႇတၢၼ်ႇလႂ် ပုၵ်ႈၸေႃႇၵူဝ်းၵႂၢႆႇလႆႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉပိုၼ်ၽႄႈ တီႈၼၼ်ႈတီႈလဵဝ်ၶႃႈ။ ပဵင်းလူင်လၵ်းတႅင်ႇ မိူင်းတေႃႉ မိူင်းထႃး ပၢင်ၵမ်ႉၵေႃႇ ဢႃးၵူဝ်းမႃး ပုၵ်ႈၸေႃႇၶွင်တႄႉတႄႉ ၼႂ်းဝဵင်းပဵင်းလူင်ဢေႃႈ တီႈသႅင်ႇၸိၼ်းၸႅင်ႇၸေႇ မိူဝ်ႈလဵဝ်ပိူၼ်ႈသုတ်ႉၶၢႆႉမႃး ပိုတ်ႇၽုၺ်ႇယူႇတီႈႁိူၼ်း မႄႈထဝ်ႈၵီႇ ထူဝ်ႇၽူး ႁၢင်ဝၢၼ်ႈ ၵွင်းမႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး ပုၵ်ႈၸေႃႇလႆႈတီႈၼၼ်ႈၶႃႈ။ တႆႈပႅတ်ႈ ပွၵ်ႈတေႃႇႁူး ဝၼ်းပုတ်ႉ တီႈ 25 လိူၼ် 7 လပ်း တူဝ်ႁႃႉၼေႃႈ ၼွင်ႉႁိူၼ်း။ ဢေႃႈ ၼွင်ႉႁိူၼ်းပဵၼ် ဢေႃႈ။ ၸႃႉတီႈမိူင်းလႂ်လႃႇ။ ယူႇတၢင်းၶူဝ်လမ်ၼႆႉဢေႃႈ။ ဢေႃႈ ပီႈၼွင်ႉတၢင်းၶူဝ်လမ် ၵူႈပွၵ်ႈ ပုၵ်ႉၸေႃႇတီႈလႂ်လႃႇၼႆႉတဵၼ်း။ ဢေႃႈ ၵႃႈတီႈ ဢႃႇၸၢၼ်ႇထီႇဝီႇၼႆႉဢေႃႈ။ ဢေႃႈ တီႈဝဵင်းၸဝ်ႈမႄႈၸႃႇမႃႉတေဝီႇၼေႃႈ။ သိုဝ်ႉဝၼ်းတီႈ 26 ၼႃႇ။ ဢေႃႈၶႃႈ ယိၼ်းၸူမ်းၶႃႈပေႃႈ။ မႂ်ႇသုင် မႂ်ႇသုင် ယိၼ်းလီၶႃႈ ၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈပေႃႈ။ ယုမ်ႇမၢင်လီ ယွၼ်ႉသၢဝ်ၼွင်ႉၼီႈ ယႃႇႁဵတ်းၵူၼ်းၸႂ်ၼမ် ဢမ်ႇၸႂ်ႈသင် ႁၵ်ႉၼိၼ်လႄႈ သၢႆသွင်လႃႈ ၵူႈမၼ်းလႆႈမိူၼ်ၼင်ႇ ၼမ်ႉၽိုင်ႈတႃလုၵ်ႈတွၵ်ႇ ယွၵ်ႇဢဝ်ႁူဝ်မႅင်းမူၼ်းတၢႆ။ ၼိၼ်ၼွင်ႉယႃႇယုမ်ႇၸႂ်ၽူႈၸၢႆး ၽူႈဝၢႆးလႆႈယၢပ်ႇၸႂ် သႂ်ႇၸႂ်တွင်း ၼွင်ႉၼိၼ်ႁၢင်ႈလီဢွၼ်ႇတီႈ ၽူႈမီးၽူႈၸၢႆးဢၼ် လႄႇၵႆႉလၢတ်ႈၵႂၢမ်းဝၢၼ် ယႃႇယူႇႁိမ်းၼႃႈၼိၼ်ဢိူၺ်း။ ဢၼ်ပိူၼ်ႈလၢတ်ႈၼၼ်ႉ ပိူၼ်ႈၶႂ်ႈၵဝ်း၊ ဢၼ်ပိူၼ်ႈယဝ်ႉၼၼ်ႉ ပိူၼ်ႈယွင်ႈလၢႆ။ ၸႂ်ၽူႈၸၢႆးၼႆႉ ငၢႆးမိူၼ်ၼင်ႇၽိုင်ႈ၊ ၽူႈယိင်းသမ်ႉမိူၼ်ၼင်ႇမေႃႈ။ ပွင်ႇၸႂ်ၼႃႈၼိၼ်ဢိူၺ်း၊ ပွင်ႇၸႂ်လႄႈၼိၼ်ဢိူၺ်း။ ၼိၼ်ၼွင်ႉယႃႇယုမ်ႇၸႂ်ၽူႈၸၢႆး ၽူႈဝၢႆးလႆႈယၢပ်ႇၸႂ်။ သႂ်ႇၸႂ်တွင်း ၼွင်ႉၼိၼ်ႁၢင်ႈလီဢွၼ်ႇတီႈ ၽူႈမီးၽူႈၸၢႆးဢၼ် လႄႇၵႆႉလၢတ်ႈၵႂၢမ်းဝၢၼ် ယႃႇယူႇႁိမ်းၼႃႈၼိၼ်ဢိူၺ်း။ ဢၼ်ပိူၼ်ႈလၢတ်ႈၼၼ်ႉ ပိူၼ်ႈၶႂ်ႈၵဝ်း၊ ဢၼ်ပိူၼ်ႈယဝ်ႉၼၼ်ႉ ပိူၼ်ႈယွင်ႈလၢႆ။ ၸႂ်ၽူႈၸၢႆးၼႆႉ ငၢႆးမိူၼ်ၼင်ႇၽိုင်ႈ၊ ၽူႈယိင်းသမ်ႉမိူၼ်ၼင်ႇမေႃႈ။ ပွင်ႇၸႂ်ၼႃႈၼိၼ်ဢိူၺ်း၊ ပွင်ႇၸႂ်လႄႈၼိၼ်ဢိူၺ်း၊ ပွင်ႇၸႂ်ၼႃႈၼိၼ်ဢိူၺ်း၊ ပွင်ႇၸႂ်လႄႈၼိၼ်ဢိူၺ်း၊ ပွင်ႇၸႂ်ၼႃႈၼိၼ်ဢိူၺ်း၊ ပွင်ႇၸႂ်လႄႈၼိၼ်ဢိူၺ်း၊ ပွင်ႇၸႂ်ၼႃႈၼိၼ်ဢိူၺ်း၊ ပွင်ႇၸႂ်လႄႈၼိၼ်။ ဢေႃႈၶႃႈ ၸူမ်းတႄႉတႄႉၶႃႈ။ ၵႃႇရဝႃႉ ၵူမ်ႈၶွမ်ႈၼွမ်းဝႆႈ ၶွပ်ႈၶုၼ်မုၼ်တၢင်း ႁူမ်ၸူမ်းႁပ်ႉတွၼ်ႈ ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ။ ပွင်ႇၸႂ်ၼႃႈၼိၼ်း ပီႈၼွင်ႉႁဝ်းၶႃႈ တင်းၼွင်တႃႇမႆႈၸႂ်ၸွမ်း မၢဝ်ႇသၢဝ်တႆးႁဝ်းၶႃႈ တီႈမီးတေႃႇၵၼ် ပီႈၼွင်ႉႁဝ်းၶႃႈ ယူႇၼႂ်းၶႅပ်းၵႂၢမ်း ဢဵၼ်ႁႅင်းမူတ်းလႅင်းၶႃႈ။ ဢွၵ်ႇမႃးၶႅပ်းလဵဝ် ႁၢႆလၢႆၵႂႃႇပႅတ်ႈ ၼႂ်းၵႄႈၵၢင်လေႃးၵ ၵွပ်ႈပိူဝ်ႈဝႃႈ ဢလူဝ်း ပၢၼ်ၼၼ်ႉ ၽူႈၶိုင်ပွင်ဢွၵ်ႇမႃး လႆႈလႅၼ်ႈပၢႆႈ ၽေးၵွင်ႈၵၢင်ႇယူႇတႃႇသေႇ မၼ်းပဵၼ်ၼင်ႇၼႆၶႃႈ။ ၵွပ်ႈပိူဝ်ႈၵူၼ်းၶႂ်ႈပဵၼ်ၶုၼ်မၼ်းၼမ် ၵဝ်တေပဵၼ်ၶုၼ် ၵဝ်ႁႂ်ႈမႂ်းပဵၼ်ၶႃႈ မၼ်းၼမ်ၼႃႇၼေႃႈ။ ၵဝ်ယႂ်ႇသေမႂ်းဢမ်ႇလႆႈ မႂ်းယႂ်ႇသေၵဝ်ဢမ်ႇလႆႈ မၼ်းပဵၼ်ၼင်ႇၼႆၶႃႈ။ ပီႈၼွင်ႉႁဝ်းၶႃႈ မီးတၢင်းၽဵင်ႇပဵင်း ၼႂ်းၵၢၼ်ဢုပ်ႉပိူင်ႇလႄႈ ဢဝ်လၢၵ်ႈၼၢၵ်ႈ မႃးပဵၼ်ယႂ်ႇတေႃႇၵူၼ်းၼႂ်းမိူင်းၶူင်းၵၢင် ႁဵတ်းႁႂ်ႈလုၵ်ႈလၢၼ်ပီႈၼွင်ႉတႆး ပေႃးဢမ်ႇလႆႈယူႇႁိူၼ်းယူႇယေး မီးၽူဝ်မီးမေးၵေႃႈ ပေႃးလႆႈတႅၵ်ႇယၢႆႈယုင်ႈယၢႆႈၵၼ် ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉမႄႈသၢႆတႃႈၶီႈလဵၵ်းၵေႃႈ ပုၵ်ႈၸေႃႇၵူဝ်းၵႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး တႄႉတႄႉလႆႈ တီႈတၢင်းလၢၼ်ႉသွင်ၶႃႈဢေႃႈ။ တီႈႁိူၼ်းမႄႈပႃႈဢူႉရၢႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႈသၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၼ်ႈၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ၼႆႉၶႃႈဢေႃႈ။ ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ႇဢေႃႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်း ပေႃႈလုင်းပရသိတ်ႉ ပရသိတ်ႉၵူမ်းလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈဢေႃႈ။ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်းၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈ။ ပီႈၼွင်ႉၼွၵ်ႈဝဵင်းၵဵင်းႁၢႆးၶႃႈဢေႃႈ ၵႂႃႇတီႈၵျွင်း ၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ် တီႈပိူၼ်ႈၵႂႃႇလႄႇၵၼ်ၼမ်ၼမ်ၼၼ်ႉဢေႃႈ။ ပေႃးၵႂႃႇၺႃးၼႃႈသိမ်ႇပႆ ၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉၶျုမ်းၶျူၼ်း ဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇ ပုၵ်ႉၸေႃႇတီႈၼၼ်ႈ။ တၢင်းဝဵင်းၶျႆးၶႃႈ ၵႂႃႇတီႈဝဵင်းၶျႆးၶႃႈဢေႃႈ တီႈဝၢၼ်ႈလၢႆးတလေႃႉ ပွၵ်ႉမူႇတီႈ 18 သဵၼ်ႈတၢင်းၶိဝ် 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်း ပီႈၼၢင်းဝိလႆး တီႈပိူၼ်ႈၵႅတ်ႇၶူဝ်းလဵင် ယဵပ်ႉၶူဝ်းလဵင် ပုၵ်ႉၸေႃႇတီႈၼၼ်ႈ။ ပီႈၼွင်ႉပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ် ပုၵ်ႉၸေႃႇၵူဝ်းၵႂႆႇ လႆႈတီႈလဵဝ်ဢေႃႈ။ တီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်ႉ ၶၢႆပဵတ်ႈ ၶၢႆပဵတ်ႈ ၶၢႆၵူၺ် ႁိူၼ်းဢုတ်ႇ ႁိူၼ်းတႅၵ်ႈသၢမ်ထပ်ႉ သဵၼ်ႈတၢင်းလဵပ်ႈတၢင်းတူၵ်း ဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပေႃးတေႃးထေႃး တီႈသီႇယႅၵ်ႈလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ ၸိုဝ်ႈဝႃႈ လဵၼ်ႇႁႃႈၸၵ်းသၢၼ် ပုၵ်ႉၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉမႄႈသူၺ် ပီႈၼွင်ႉဝဵင်းပႃႇပဝ်ႈ ပီႈၼွင်ႉလမ်းပၢင်း လမ်းပုၼ်း သိုဝ်ႉလူတ်ႉလႃးၵႃးၶီႇ လႆႈဝၼ်းလႂ် ပေႃးၸေးလေး 26 27 28 ၸမ်ၸမ်ၼႆႉ လႆႈလီၼႃႇ ပီႈၼွင်ႉႁဝ်းၶႃႈ။ ၼႂ်းၽွင်းယၢမ်းလိူၼ် 8 မႂ်ႇ ပီႈၼွင်ႉႁဝ်းၶႃႈ ၵူၺ်းၼႃႇ လိူၼ် 7 လွင်ႈတႄႉ မီးဢေႃႈၶႃႈ ဝၼ်းတႃႇတီႈတေသိုဝ်ႉၶိူင်ႈၸၢၵ်ႈ လူတ်ႉလႃးၵႃးၶီႇၼေႃႈ။ ပီႈၼွင်ႉမႄႈသူၺ်ၶႃႈ လွႆဝႃးဝီး လွႆၸၢင်ႉ ပုၵ်ႉၸေႃႇတီႈမႄႈသူၺ်ဢေႃႈ။ တီႈသၢၼ်သူမ်လဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃး မႄႈၶၸၢၼ်ႉပုင်ႇၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႈ သီလႅင်လႅင်ၼၼ်ႉၶႃႈ ပုၵ်ႉၸေႃႇလႆႈတီႈၼၼ်ႈၶႃႈဢေႃႈ။ ပေႃးဢိတ်းၼေႃႈ။ ဝႃႈႁိုဝ်ၶႃႈၵေႃႈ။ ဢူဝ်ႈ လုၵ်ႈပဵၼ်ဝၼ်းတိတ်ႉၶႃႈ ပဵၼ်ဝၼ်းဢင်းၶၢၼ်းၼေႃႈ။ ဢေႃႈ မၼ်းပႅၵ်ႇပိူင်ႈဝႆႉႁၼ်ၼႆ 2-3 ဝၼ်းၼႆႉ မိူဝ်ႈဝႃးၼႆႉ မႅဝ်းလုၵ်ႈၵေႃႈတၢႆပႅတ်ႈတူဝ်မူတ်း။ မၼ်းမိူၼ်ႁၢင်ႈႁိင်မႃးဝိပ်ႇၶေႃးၼၼ်ႉၼႆ ပေႃးဝႃႈ။ ၸႂ်ႈဝႃႈ။ ယဝ်ႉၵေႃႈ ၵူၼ်းႁႂ်ႈမႅဝ်းႁႂ်ႈၼႆ ပဵၼ်ၵၼ်မူတ်းယဝ်ႉပေႃး။ ယဝ်ႉၵေႃႈ တိုၵ်ႉႁႃပဵၼ်မိူဝ်ႈဝႃးႁိုဝ်။ ဢေႃႈ။ ယဝ်ႉၵေႃႈ ဢွၼ် 3 ဝၼ်းၼႆႉဢေႃႈ။ 3 ဝၼ်းၼႆႉ ဢွၼ်တၢင်းတီႈတေပဵၼ်ၼႆႉ ၵႂႃႇလႂ်မႃး။ ဢွၼ်တၢင်းတီႈတေပဵၼ်ၼႆႉ ၽူဝ်ၶႃႈတႄႉ ၵႂႃႇတၢင်းမႄႈႁွင်ႈသွၼ်ပုၼ်ႉၼေႃႈ။ ၵႂႃႇႁဵတ်းသင်ဢႃႈ။ ၵႂႃႇႁပ်ႉပီႈလူဝ်းၶဝ် လုၵ်ႉမိူင်းၼွၵ်ႈမႃးၶႃႈ။ ႁပ်ႉပီႈလူဝ်းမႃး။ ဢေႃႈ။ ယဝ်ႉ ပီႈလူဝ်းၶဝ် မၼ်းလုၵ်ႉတီႈလႂ်မႃးလႃႇ။ လုၵ်ႉတၢင်းမိူင်းၼၢႆးမႃးဢေႃႈ။ မိူင်းၼၢႆးမႃး။ ဢေႃႈၶႃႈ။ ယဝ်ႉၵေႃႈ ဢွၼ်တၢင်းတီႈတေၶဝ်ႈႁိူၼ်းၼႆႉ ၸွင်ႇလႆႈလၢတ်ႈၸဝ်ႈတီႈၸဝ်ႈတၢင်း။ လႆႈလၢတ်ႈႁႂ်ႈယဝ်ႉ ပေႃးဝႃႈ ႁၢမ်ႈပဵၼ်ဢဝ်လူတ်ႉလုၵ်ႈၵႂႃႇႁႂ်ႈၼႆ ဢဝ်လူတ်ႉယူၼ်းလုၵ်ႈၵႂႃႇႁႂ်ႈၼႆ။ ၵႂႃႇလႂ်လႃႇ။ ၵႂႃႇႁပ်ႉပီႈလူဝ်းဢေႃႈ။ ဢဝ်လူတ်ႉယူၼ်းႁဝ်းၵႂႃႇဢေႃႈ။ ယဝ်ႉ မိူဝ်ႈလဵဝ် ပီႈလူဝ်းၵႂႃႇၵဵင်းမႆႇယဝ်ႉၼႆ။ ပီႈလူဝ်းႁဝ်းတိုၵ်ႉမီးတီႈၼႆႈၶႃႈ ၶဝ်ယူႇမိူင်းပၢႆးၼႆႉၶႃႈ။ ဢေႃႈ ပေႃးၼင်ႇၼၼ်ၵေႃႈ ဢၼ်ၼႆႉၼႃႇ မိူဝ်ႈၼႆႉ တၼင်းလႃႇ ဝၼ်းၸၼ် ဝၼ်းပႅတ်ႈၼႃႇ။ ဢေႃႈ။ မိူဝ်ႈၼႆႉ ႁႂ်ႈၵမ်းၵေႃႈ ဢဝ်မၢၵ်ႇၶွၼ်ႇမၢၵ်ႇႁၢၼ် ၽဝ်ၾႆးၸေႈၼမ်ႉဝႆႉၼေႃႈ။ ဢေႃႈ။ မၢၵ်ႇၶွၼ်ႇမၢၵ်ႇႁၢၼ် ၽဝ်ၾႆးၸေႈၼမ်ႉဝႆႉ ယဝ်ႉၵေႃႈ ၶမ်ႈၸူဝ်ႈဢၢပ်ႇၵၼ် ၵူႈၵေႃႉၵေႃႉၼႃႇ။ ဢေႃႈ။ ယဝ်ႉၵေႃႈ လၢတ်ႈၸဝ်ႈတီႈ တီႈႁိူၼ်းၼၼ်ႉပႃးၼေႃႈ။ တီႈႁိူၼ်းႁဝ်းၼႆႉၶႃႈၼေႃႈ။ ၸႂ်ႈယဝ်ႉၶႃႈ။ ဢေႃႈ။ လၢတ်ႈတီႈႁိူၼ်း လၢတ်ႈတီႈႁိူၼ်းပႃး ယဝ်ႉၵေႃႈ ၼၼ်ႉၼႃႇ လီ သတ်းၼၼ်ႉၼႃႇ ႁပ်ႉဢဝ်ဝူတ်ႈၵၢမ်ႇ တၢင်းတီႈပိူၼ်ႈႁဵတ်းသႂ်ႇႁဝ်းၼၼ်ႉၼႃႇ သတ်းၼၼ်ႉၼႃႇ ႁပ်ႉတၢင်တႅၼ်းႁဝ်းၼၼ်ႉၼႃႇ။ ဢေႃႈ။ ပေႃးသတ်းဢမ်ႇႁပ်ႉတၢင်တႅၼ်းႁဝ်း လႆႈသုမ်းလိူတ်ႈသုမ်းၼိူဝ်ႉၼႃႇ။ ဢေႃႈ ၼၼ်ႉၼႃႇ။ မၼ်းတေၵူၼ်းမႃးတဝ် တေၵူၼ်းမီးၵူၼ်းမႃးၵဝ်း မႃးတဝ်မႃးၵဝ်းႁဝ်းထႅင်ႈၼေႃႈ။ ဢေႃႈ တေပဵၼ်မႄႈယိင်းၶႃႈၼႃႇ ၵူၼ်းၸၢႆးၼၼ်ႉပေႃႈ။ ပဵၼ်သင်ၵေႃႈယဝ်ႉ မၼ်းလႃႈ တိူင်းမၼ်းလႃႈ မၼ်းပူၼ်ႉၵႂႃႇဝႃႈ ႁဝ်းၵေႃႈသုတ်း ဢၼ်ၼႆႉ ႁဝ်းၵေႃႈ ဢေႃႈ မၼ်းၵေႃႈယဝ်ႉၵႂႃႇၶႃႈၼေႃႈ။ မၼ်းၵေႃႈယဝ်ႉၵႂႃႇတီႈၼႆႈယဝ်ႉၼႆလႄႈ ၶမ်ႈၸူဝ်ႈဢၢပ်ႇၼမ်ႉမၢၵ်ႇၶွၼ်ႇမႃးႁၼ်ယဝ်ႉ မိူဝ်ႈၽုၵ်ႈၼႆႉ သုတ်းတီႈၼွၼ်းထႅင်ႈၼႃႇ။ ဢေႃႈၶႃႈ။ ႁႂ်ႈပိူၼ်ႈယိူင်းမႃး ယိူင်းမႃး မၼ်းလိၵ်ႈတႃၼင်ႇႁိုဝ် ယိူင်းမႃးၵေႃႈ ဢမ်ႇၺႃးႁဝ်းၼေႃႈ ႁႂ်ႈမၼ်းပိူင်ႈၵႂႃႇၼႃႇ။ ဢေႃႈၶႃႈ။ လႄႈ လိူၼ်လပ်းၼႆႉ တႆႈတဵၼ်းပႅတ်ႈႁေၼေႃႈ။ ဢေႃႈ တႆႈပႅတ်ႈၵူႈၵေႃႉၵူႈၵေႃႉၼေႃႈ။ တႆႈပႅတ်ႈႁေ ယဝ်ႉၵေႃႈ ပီႈၼၢင်းႁဝ်းဢႃႈ ၶဝ်ႈၼႂ်းလႅၼ်လိၼ်မႃးၼႆႉၵေႃႈ ႁႂ်ႈမၼ်းတႆႈပႅတ်ႈပႃး တေလီၼႃႇၼႃႇ။ ပေႃးမၼ်းပဵၼ်လႆႈ ဢေႃႈ ပေႃးမၼ်းပဵၼ်လႆႈ ၵေႃႈဢမ်ႇလႆႈမၵ်းမၼ်း ဢမ်ႇလႆႈမၵ်းၶၢၼ်းၵွၼ်ႇၼႃႇ။ ပေႃးမၼ်းပဵၼ်လႆႈၵေႃႈ ပိူဝ်ႈဝႃႈမၼ်းလၢႆႈၼႃႈလိၼ်ၼႃႇ။ ဢေႃႈၶႃႈ။ ဢေႃႈ မၼ်းလၢႆႈၼႃႈလိၼ် မၼ်းတေမႃးလဵၼ်ႈၼႆႉ တေမႃးယူႇ တေမႃးႁဵတ်းၵၢၼ်။ ႁဝ်းယူႇတီႈၼႆႈႁေ ႁဝ်းမိူဝ်းၶၢႆႁိူၼ်းႁဝ်းၼမ်ႉၸၢင်ႁေၵေႃႈ ၶဝ်ႈမႃးၶိုၼ်းၼႆႉ ဢေႃႈ မိူဝ်ႈလႆႈ 10 ဝၼ်းပၢႆဢေႃႈ။ ၼၼ်ႉၼႃႇ ႁႂ်ႈမၼ်းလၢတ်ႈၼႄမၼ်းႁေၼႃႇ။ ဢေႃႈၶႃႈ။ ၵွပ်ႈပိူဝ်ႈဝႃႈ မိူဝ်ႈၼၼ်ႉ ၸဝ်ႈၵၢင်တၢင်းမိူဝ်းတီႈၼၼ်ႈတီႈၼႆႈ မၼ်းမီးႁၢင်ႈလၢႆမဵဝ်း တီႈႁဝ်းတူၺ်းဢမ်ႇႁၼ်ၼေႃႈ။ ဢေႃႈၶႃႈ။ ႁႂ်ႈၶဝ်မႄးၼင်ႇၼႆ ဢဝ်တေလီ လိူၼ်လပ်းမိူဝ်ႈႁိုဝ်းၼႃႇလုၵ်ႈၼႃႇ။ ပေႃးၶဝ်တေတႆႈပႅတ်ႈ လိူၼ်လပ်းၼႃႇ။ မူၼ်ႈမႄးၼင်ႇၼႆ တေလီၶိုၼ်း ယႃႇပေဝူၼ်ႉၼမ်ဢီႈသင်ၼႃႇ။ ဢေႃႈၶႃႈ ၸူမ်းၼမ်ၶႃႈ။ မႂ်ႇသုင် ယိၼ်းလီလုၵ်ႈ။ မႂ်ႇသုင်ၶႃႈ။ ၶႃႈ မႂ်ႇသုင်ၶႃႈ။ ဢေႃႈၶႃႈ မႂ်ႇသုင်ၶႃႈ ပူႇတီႇလႄႇ။ ဝႃႈႁိုဝ်လုၵ်ႈ။ ဢေႃႈ မိူဝ်ႈၼႆႉၼႆႉ ဝၼ်းတွင်ႇလီၶႃႈႁိုဝ် ၶႂ်ႈထၢမ်ပူႇတီႇလႄႇတူၺ်းၶႃႈ။ မိူဝ်ႈၼႆႉ တၼင်းလႃႇ ဝၼ်းၸၼ် ထီႉ 23 ပဵၼ်ဝၼ်းပႅတ်ႈၶွင်လိူၼ်လုၵ်ႈ လုၵ်ႈတေႁဵတ်းဢီႈသင်။ ဢေႃႈ ႁဝ်းၶႃႈတေသိုဝ်ႉလူတ်ႉၼႆၶႃႈ။ ဢေႃႈ။ ပေႃႈလိင်းတၢင်းလႂ်လႃႇၼႆႉ။ ယူႇတၢင်းမိူင်းၽၢင်ၼႆၶႃႈ။ ဢေႃႈ မိူင်းၽၢင် မိူင်းၽၢင် ၵႂႃႇသိုဝ်ႉဝၼ်းထီႉ 26 လႆႈ။ လုၵ်ႈပဵၼ်ၵူၼ်းဝၼ်းဢီႈသင်။ ၵူၼ်းဝၼ်းၽတ်းၶႃႈ။ ဢေႃႈ။ ၵျႃႇသပတေး ဝၼ်းၽတ်း ၵႂႃႇသိုဝ်ႉဝၼ်းထီႉ 26 လိူၼ် 8 မႂ်ႇၶိုၼ်ႈ 1 ၶမ်ႈၼႃႇ။ ယႃႇပေၸႂ်ႉသီလမ် ယႃႇပေၸႂ်ႉသီၵမ်ႇထဝ်ႈသွမ်ႇထဝ်ႈၼေႃႈ။ ဢေႃႈၶႃႈ ဢေႃႈၶႃႈ။ မႄႈႁဝ်းလူး ဝၼ်းဢီႈသင်ဢႃႈ။ မႄႈၶႃႈပဵၼ်ၵူၼ်းဝၼ်း မၼ်းပဵၼ်ၵူၼ်းဝၼ်းပုတ်ႉၶႃႈဢေႃႈ။ ပွၵ်ႈတွင်ႇႁူႉၼေႃႈ ၸႂ်ႉသီၶၢဝ်သီလႅင် လႅင်လေႃးၶၢဝ် ၶၢဝ်ယူဝ်းယူဝ်း လႅင်ယူဝ်းယူဝ်းလႆႈၼေႃႈ။ ဢေႃႈၶႃႈ မူၼ်ႈထဝ်ႈမူၼ်ႈၼုမ်ႇလႆႈလီၼေႃႈ။ ၸႃႇတိမိူင်းလႂ်လုၵ်ႈ။ ၸႃႇတိတၢင်းၵေးသီးဢေႃႈ။ ဢူဝ်ႈ တၢင်းၵေးသီးၼေႃႈ။ ဢေႃႈၶႃႈ။ ၵူႈပွၵ်ႈ ပုၵ်ႈၸေႃႇတဵၼ်းတီႈလႂ်လႃႇ။ တီႈၼမ်ႉမေႃႇသဝႃးၼႆႉၶႃႈ။ လႆႈၵူဝ်းၵႆႇတႆႈ ႁႂ်ႈယူႇလီမၢၵ်ႈမီး ႁဵတ်းတေႃႇၵေႃႇမၢၼ် မီးယဝ်ႉမီးထႅင်ႈ လီယဝ်ႉလီထႅင်ႈ ထုၵ်ႇယဝ်ႉထုၵ်ႇထႅင်ႈၼႃႇလုၵ်ႈၼႃႇ။ ဢေႃႈၶႃႈ ဢေႃႈၶႃႈ။ မႂ်ႇသုင် မႂ်ႇသုင် ယိၼ်းလီၶႃႈ ၶႃႈ။ ဢေႃႈၶႃႈ မႂ်ႇသုင် ပႃႇတီႇလႄႈၶႃႈ။ ၽၢၼ်လိပ်းၼႆႉ ၼၢၼ်းႁၢႆဢိူၺ်း ၽၢတ်ႇတၢႆၼႆႉ ၶူမ်းမိူဝ်းလိုမ်းၵေႃႈတေလိုမ်း။ ဢူတ်းၵႃႈမွၼ်းတီႈတၢင်းၼွၼ်း ထိုၵ်ႇလႆႈယူႇႁူမ်ႈသွမ်းၵၼ်ၼႆၵေႃႈ ၵေႃႈသၢႆတႄႉတိုဝ်းၶႃႈယူႇ ၼွင်ႉႁၵ်ႉဢိူၺ်း။ မိူဝ်ႈယၢမ်းၼၼ်ႉၼႆႉ ၼွင်ႉဢၢၼ်းၵႄႇၸႂ် တိုဝ်ႉယၢမ်းၼႆႉ သမ်ႉၼွင်ႉဢမ်ႇၶွင်ႇၸႂ်လႆႈ လႆႈမႃးၵူႈၸႂ်ပဵၼ်ၽယဝ်ႉ ဝူၼ်ႉဢွၼ်ၵႃႈမွၼ်းလႄႈ ဝဵၼ်းၵမ်းမွၼ်းဢိူၺ်း ႁၵ်ႉၵၼ်မႃးလႄႈ သၢင်ႈတီႈၵႆ မိူဝ်ႈလဵဝ် ပီႈၼွင်ႉပိူၼ်ႈႁူႉ ၸွမ်းႁၢမ်ႈဝႆႉလႄႈ ပေႃႈမႄႈပိူၼ်ႈႁူႉ ၸႂ်ပွႆႇပႅတ်ႈၸႂ်ယဝ်ႉ။ ဢေႃႈ ႁၵ်ႉၵၼ်သၢၼ်လႆႈသေတႃႉၵေႃႈ ပေႃးယင်းဝႃႈ ၼင်ႇယၢပ်ႇၸၢတ်ႈၵွၼ်ႇ ပိူၼ်ႈလႆႈယွၼ်းသူးႁူမ်ႈၵၼ်မႃး ဢၼ်ၼၼ်ႉ မၼ်းတိုၼ်းတေပဵၼ်ၼႆ ပီႈပွင်ႇၸႂ်ယဝ်ႉ ပီႈပွင်ႇၸႂ်ယဝ်ႉ။ ၸၢတ်ႈၵွၼ်ႇဢွၼ် ဝူတ်ႈမီးဝႆႉ ဝႆႉပီႈသဵင်လႆႈလႄႈ ဝူတ်ႈၸွမ်းတေႃႇၽိုၼ် ၵေႃႈသၢႆတႄႉ ၸဵပ်းၸႂ်ယူႇ ၼွင်ႉႁၵ်ႉ ၼွင်ႉသင်ပီႈႁႃႉ ပီႈသင်ၼွင်ႉႁႃႉ ၼွင်ႉႁဵတ်းလႆႈႁႃႉ ပီႈႁဵတ်းလႆႈႁႃႉ။ ၽၢၼ်လိပ်းၼႆႉ ၼၢၼ်းႁၢႆဢိူၺ်း ၽၢတ်ႇတၢႆၼႆႉ ၶူမ်းမိူဝ်းလိုမ်းၵေႃႈတေလိုမ်း။ ဢေႃႈၶႃႈ ၸူမ်းတႄႉတႄႉၶႃႈ ၽၢတ်ႇလိပ်းၼၢၼ်းႁၢႆ ၽၢတ်ႇတၢႆၼၼ်ႉၵေႃႈ ဝၼ်းၼိုင်ႈၵေႃႈတေလိုမ်းလႆႈ မၼ်းပဵၼ်ၼင်ႇၼႆၶႃႈ။ မွင်ၵေႃႉဢမ်ႇၶႂ်ႈၽၢတ်ႇၵေႃႈ တၵ်းတေလႆႈၽၢတ်ႇ၊ ဢမ်ႇၶႂ်ႈယၢၼ်ၵေႃႈ တၵ်းတေလႆႈယၢၼ်။ ၵွပ်ႈပိူဝ်ႈဝႃႈ ၵႄႈၵၢင်လေႃးၵ လေႃးၵီႇယ လေႃးၵုတ်ႉတရ မွင်ပွၵ်ႈမွင်ပၢၼ်ၵေႃႈ ႁဵတ်းႁႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈၼမ်ႉတႃယွႆႈ။ ၵွပ်ႈပိူဝ်ႈဝႃႈ ၽူႈယႂ်ႇၵူၼ်းလူင် ၶႂ်ႈပဵၼ်ယႂ်ႇၵေႃႉလဵဝ်သေလႄႈ ႁဵတ်းႁႂ်ႈ ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ ပေႃးလႆႈၽၢတ်ႇယၢၼ်ၵၼ်၊ ပေႃႈမႄႈပေႃးလႆႈၽၢၼ်လုၵ်ႈၽၢၼ်လၢၼ်၊ လုၵ်ႈလၢၼ်ပေႃးလႆႈၽၢၼ်ပေႃႈၽၢၼ်မႄႈ ၼၼ်ႉပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် တၢင်းႁၵ်ႉတၢင်းပႅင်းၵေႃႈ မိူၼ်ၼင်ႇၵၼ်ၶႃႈ။ ၽၢတ်ႇလိပ်းၼၢၼ်းႁၢႆ မူႇမုၵ်ႉၸုမ်းၶွင် ဢဵၼ်ႁႅင်းမူတ်းလႅင်း ၶိုင်ပွင်ဢွၵ်ႇမႃး ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းလမ်းပၢင်းၶႃႈ ၼႂ်းဝဵင်းလမ်းပၢင်း ပုၵ်ႈၸေႃႇၵူဝ်းၵႂၢႆႇလႆႈ တီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီႇၸုမ်း ယူႇႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈ ယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈ ဝၢၼ်ႈမေႃႇ ဢိူင်ႇပုင်ႇယၢင်ႇၶူၵ်ႉၼႆႉၶႃႈဢေႃႈ။ မိူင်းထႆးပွတ်းၵၢင်ဢေႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီႇ ရယွင်း ၵႂႃႇတီႈၼူၼ်းထပူႇရီႇၶႃႈဢေႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႉ ႁိမ်းၶူဝ်ၽရၢမ်း 5 သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆၵေႃႈ ၵႂႃႇတီႈသုၵ်ႉသဝၢတ်ႉ 92 ပုၵ်ႈၸေႃႇလႆႈတီႈၼၼ်ႈ။ ပီႈၼွင်ႉမႄႈလိမ်းမႄႈတႅင်ဢေႃႈ ၵႂႃႇတီႈမႄႈတႅင်ၶႃႈ တီႈသႅင်ႇထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်ႇၶူၼ်ႁူဝ် ထႃၶူၼ်ႁူဝ်ၶႃႈ ၽၢႆႇတူၵ်းၵၢၼ်မႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပုၵ်ႈၸေႃႇတီႈၼၼ်ႈၶႃႈ။ ပီႈၼွင်ႉႁၢင်လူင် သၼ်ပူႇလူၺ်း ၼွင်ၵႅဝ်ႈ ၵႂႃႇတီႈမႃးလႆးသမုၼ်ၽႆး ၼႃႈၵျွင်းသီသုၽၼ်းၶႃႈ။ ပီႈၼွင်ႉတၢင်းဢၼ်ၼႆႉၵေႃႈ တေၵႂႃႇၵျွင်းဝတ်ႉၽြႃးသိင် မိူဝ်ႈၽုၵ်ႈၵေႃႈ ၽုၺ်ႇမိူၼ်ၼင်ႇၵဝ်ႇ ပီႈၼွင်ႉႁဝ်းၶႃႈၼေႃႈ။ ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ၸပ်းၽၵ်းတူဝၢင်းၵျွင်း ပုၵ်ႈၸေႃႇတီႈမႄႈပႃႈဝၼ်းၼႃး ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ၽၢႆႇဢွၵ်ႇၶူဝ်မႄႈၼမ်ႉၽိင် ပႃႇလႅတ်ႇ တၢင်းတူၵ်းၵူႈပွၼ်းႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႉတီႈ 5 ႁွင်ႈတီႈ 5 လုၵ်ႉတၢင်းၼႂ်းသုတ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ဢေႃႈ။ သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈ ၸေႇၸုင်ႇယဝ်ႉ တီႈဝဵင်းၵုမ်ၵၢမ်ဢေႃႈ။ မိူဝ်ႈၽုၵ်ႈပဵၼ်ဝၼ်းဢင်းၵႃး ဝၼ်းၵၢၼ်း ထီႉ 24 ၼႂ်းလိူၼ်ႁူၺ်ႇတီႈ 6 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းထိုၵ်ႇၺႃးပဵၼ်လိူၼ် 7 လွင်ႈ 14 ၶမ်ႈ ပဵၼ်ဝၼ်းၽိတ်ႉ ဝၼ်းႁႅၼ်းၶူဝ်းလူႇ ဝၼ်းႁႅၼ်းဢုတ်ႇမွၵ်ႇ ဝၼ်းႁေႃႇၶဝ်ႈမုၼ်းၶႃႈ။ ပဵၼ်ဝၼ်းလီ ဝၼ်းမျၢတ်ႈ ဝၼ်းထုၼ်းဢေႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2568 ဝႃႇ၊ သၵ်ႉၵရဵတ်ႈပီတႆး 2119 ၼႆႉ ပီဢင်းၵိတ်ႉ 2025 ပီၵေႃးၸႃႇ 1387 ၶု မိူဝ်ႈလဵဝ်ပဵၼ်ပီငူးဢွၼ်ႇ။ ၸိူဝ်းၸႃႉၵိူတ်ႇပီငူးဢွၼ်ႇ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၵျွင်းၸေႇတီႇသီမႁႃႇပေႃးတိ ပုတ်ႉထၶယႃႇ မိူင်းၵလႃး မိူင်းဢိၼ်ႇတိယပုၼ်ႉဢေႃႈ။ ပေႃးယူႇဝဵင်းၵဵင်းမႆႇ ၵႂႃႇၵူမ်ႈၵွမ်ႈၼွမ်းဝႆႈ ၸေႇတီႇထၢတ်ႈမျၢတ်ႈ တီႈၵျွင်းၸဵတ်းယွတ်ႈလႆႈ၊ ၵူမ်ႈၵွမ်ႈၼွမ်းဝႆႈ တေႃႇငဝ်ႈမႆႉၺွင်ႇလီ ငဝ်ႈမႆႉၺွင်ႇထွတ်ႈ ငဝ်ႈမႆႉၺွင်ႇမျၢတ်ႈလႆႈ ၸိူဝ်းၸႃႉၵိူတ်ႇပီငူးဢွၼ်ႇၶႃႈ။ ပီႈၼွင်ႉမိူင်းတႆး တႆးပႅတ်ႈဝၼ်းလဵဝ်ၵၼ်ၶႃႈ လိူၼ် 7 လပ်း လိူၼ်မႂ်ႇတႆးဢဝ်ၼေႃႈ။ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵုင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင် ပုၵ်ႈၸေႃႇတီႈလၢင်းၶိူဝ်း တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်းဢေႃႈ။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ် ၼႂ်းဝဵင်းပုင်ႇပႃႇၶႅမ်ၶႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်း ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်။ ၵဵင်းတွင်း ၵႃလိ ၶုၼ်ႁိင်း ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း တၢင်းယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပုၵ်ႈၸေႃႇလႆႈ ၼႂ်းဝဵင်းတၢင်းယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉၵဝၢၼ်ႇၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်းယၢၼ်း။ မိူဝ်ႈၽုၵ်ႈ ဢမ်ႇလီသိုဝ်ႉၶိူင်ႈၸၢၵ်ႈ ၵူႈသမ်ႇၵူႈလွင်ႈၶႃႈ။ ဝၼ်းဢင်းၵႃး တၢင်းတီႈဢမ်ႇလီ တူၵ်းသႂ်ႇတီႈၾႆး ဢမ်ႇလီတေၸႃႉႁဵတ်းမေးယႃႈၶႂၢၵ်ႈ သွင်ႇၾႆးၵျွင်းၾႆး တီႈၽဝ်ထၢၼ်ႇၽဝ်ထုၼ် ဢမ်ႇလီတေၸႃႉသိုဝ်ႉၵႅတ်ႉသိုဝ်ႉၵဵင်း မေႃႈၶဝ်ႈမေႃႈၽၵ်း ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းႁွင်ႇတၢင်းၼိူဝ် ၽီလူင်ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ် မၼ်းမူၺ်ႉလွင်ႈၸဝ်ႈသင်ႇၶႃႇ ဢမ်ႇလီတေၸႃႉၶၢမ်ႇသၢင်ႇၺၢပ်ႈၸၢင်း ၶွၼ်ၽႂ်ပၢႆႈ ႁွင်ႉၶွၼ် ၶွၼ်ၵေႃႈဢမ်ႇပႆႇမႃး ၽီၵိၼ်မႃႉပႃး ဢမ်ႇလီတေၸႃႉသိုဝ်ႉမႃႉမႃးလဵင်ႉ ၽၢၵ်ႇပိူၼ်ႈလဵင်ႉ ၵေႃႈဢမ်ႇပဵၼ်ပုၼ်ႈၽွၼ်းလီ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ်း မၢၵ်ႇႁူဝ်ၶႅပ်းတိၼ် ပႆႇလီၶႃႈ။ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ ပႆႇပဵၼ်ပုၼ်ႈၽွၼ်းလီ။ တႃႇပုၼ်ႈၽွၼ်းလီ တေၸႃႉႁဵတ်းႁႅၵ်ႈလႆႈ ပဵၼ်ဝၼ်းႁွင်းပိုၼ်ႉ တေၸႃႉၽုၵ်ႇသွမ်ႈၶူဝ်းႁႆႈၶူဝ်းသူၼ် လႆႈလီယူႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵေႃႈယဝ်ႉၵေႃႈ ပၢႆဢမ်ႇပေႃး ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း ဢမ်ႇၸႂ်ႈဝၼ်းလူႉသုမ်း။ ၶိင်ႇၼႃႇလီႇၵွင်းမွင်း ယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပၢတ်ႈႁူၵ်း ႁူၵ်းပၼ်ႇၶိုၼ်ႈ ၸိုဝ်ႈတေႇဝီႇယၢမ်း ယၢမ်းပဵၼ်မင်ႇၵလႃႇ တႃႇၶဝ်ႈႁူပ်ႉထူပ်းၽူႈယႂ်ႇၵူၼ်းလူင် ပၢင်းဢဝ်လပ်းၽွႆး ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ပၢင်းဢဝ်ၽယွင်းဝႃႇၸႃႇ သထေးႁိူၼ်းယေး ငိုၼ်းၶမ်းၼမ်တႃသီႇသူပ်းပႃး ၶႅမ်ႉၼႃႇၶႃႈ တေပဵၼ်ပုၼ်ႈၽွၼ်းလီ။ ဢုတ်ႉတမ ယုၵ်ႉ ယုၵ်ႉၶၢႆႉ တီႈယူႇတီႈၵိၼ် ၶပ်ႉၶူဝ်းၵုၼ်ႇမႂ်ႇ လႆႈလီၶႃႈ။ ၽုၵ်ႇသွမ်ႈဢဝ်ယွတ်ႈဢဝ်ဝႂ်ၵေႃႈ ၶႅမ်ႉလီၼႃႇ ပဵၼ်ဝၼ်းသိတ်ႉထိ လွင်ႈၸူၵ်ႈလွင်ႈလၢပ်ႈ သၢႆၶူၼ်ႁူဝ်ၵေႃႈလႆႈလီ။ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ ဢမ်ႇဝႃႈမိူင်းတႆးလႄႈ မိူင်းထႆးၵေႃႈယဝ်ႉ ပီႈၼွင်ႉႁဝ်းၶႃႈၼေႃႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်လႆႈ ၵုသူဝ်ႇၵျူဝ်းၼမ်တွၼ်း ၽွၼ်းလီၸွမ်းၵၼ်ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိူဝ်ႈၼႆႉ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တေႃႈၼႆႉၵႂႃႇၼႃႈ ႁႂ်ႈလႆႈႁူပ်ႉထူပ်းတၢင်းယူႇလီ ႁႂ်ႈလႆႈႁူပ်ႉထူပ်းတၢင်းမၢၵ်ႈမီး ႁႂ်ႈၸဝ်ႈလႆႈပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင်ႇ ၶေႃးယွၼ်းသူးတွင်းတိူင်ႇ သၼ်ႇတႃႇၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်း တေလႆႈယွၼ်းသူးတွင်းတိူင်ႇ ဢထိထၢၼ်ႇတေႃႇၼႃႈတဵၼ်းဢၢင်းၽိူၵ်ႇဢၢင်းၶၢဝ် မိူဝ်ႈလႆႈၽိတ်ႈပၢင်း ပုၵ်ႈၸေႃႇၶွင်တႄႉတႄႉမႃး ၵူဝ်းၵႆႇတႆႈ ၵူမ်ႈၵွမ်ႈၼွမ်းဝႆႈ လႆႈၽႆးၸပ်းတဵၼ်းတႆႈ ႁႂ်ႈလႆႈယူႇလီမၢၵ်ႈမီး မဝ်ႇၵႃႉတၢင်းၵျူဝ်းၸႃး သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေးဢၼ်ဝႃႈၼၼ်ႉၵေႃႈ ဝၵ်ႉပၢၵ်ႇသၢႆႉႁႂ်ႈမႃး ဝၵ်ႉပၢၵ်ႇၶႂႃႁႂ်ႈတဝ်ႈ ၶဝ်ႈႁႂ်ႈၶိုၼ်ႈ ငိုၼ်းႁႂ်ႈၼမ် ၶမ်းႁႂ်ႈမၢၵ်ႈ ဢႃႇယုဢသၢၵ်ႈယိုၼ်းယၢဝ်းၵၼ်ၵႂႃႇ ဝၼ်းတႃႇမိူဝ်းၼႃႈ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃႇမႃႉ မျႃႉသျႃႇမျႃႉ မျွၵ်ႉသျႃႇမျွၵ်ႉ ထွၵ်ႈသျႃႇထွၵ်ႈ ဢွင်ႇသျႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။